ၸဵပ်းၼႆႉ မိူၼ်ၸိူင်ႉႁဝ်း ဢဝ်ၸႂ်ႁူႉ ထိင်းၸဵပ်းဝႆႉ ၸိူင်ႉၼၼ် ၸွင်ႇတေထုၵ်ႇမႅၼ်ႈၶႃႈ။ ထိင်းၸဵပ်းဝႆႉၼႆႉ။ ဢေႃႈ ၵူပ်ႉၶုမ်ဝႆႉၸိူင်ႉၼၼ် ႁူႉၸဵပ်းယူႇ မၼ်းမႃးထိုင်ၸႂ်ၸိူင်ႉၼၼ်။ မၼ်းလူဝ်ႇထိင်းလူး ပွႆႇႁႂ်ႈမၼ်းၵႂႃႇတိၵ်းတိၵ်းဢႃႈ။ ဢေႃႈ မၼ်းၸႂ်ႈမဵဝ်းလူဝ်ႇထိင်းလႆႈလူး။ ဢေႃႈ မၼ်းၸဵပ်းၵေႃႈ ပဵၼ်လွင်ႈၸဵပ်းၵူၺ်းၼႃႇ၊ ႁဝ်းၵေႃႈဝူၼ်ႉဝၢင်းပႅတ်ႈ။ ဢေႃႈ ဝူၼ်ႉဝၢင်းၶႃႈ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်။ ဢေႃႈ ပေႃးၸႂ်ပိဝ်မႃးၵေႃႈ ဝူၼ်ႉလွင်ႈၸႂ်ပိဝ်၊ ပေႃးၸဵပ်းမႃးၼႆၵေႃႈ ဝၢင်းၸဵပ်း၊ ပေႃးမႃးတီႈတူဝ်ၵေႃႈ ဝၢင်းတီႈတူဝ် ႁဵတ်းၸိူင်ႉၼႆ။ ဢေႃႈ ၸိူင်ႉမိူဝ်ႈတိုၵ်ႉၸႂ်မၢင်ၵမ်း ၶၢမ်ႇၶူပ်းၸႂ်လႆႈ ၸႂ်ပိဝ်ၵႂႃႇၼႆႉ ဢေႃႈ ၸဵပ်းၶဝ်ႈမႃးၸိူင်ႉ ၸဵပ်းၶဝ်ႈမႃးပဵၼ်ႁဝ်းပဵၼ် တူင်ႉမႃး ၽိူဝ်ႇၶူပ်းၸႂ်လႆႈ ၽိူဝ်ႇၶူပ်းၸႂ်လႆႈဝႃႈ ဢေႃႈ ဢၼတ်ႉတၼႃႇ ၶူပ်းၸႂ်လႆႈ ဢေႃႈ ၸဵပ်းၼႆႉ ဢမ်ႇၸႂ်ႈၵဝ်ၼႃႇ ဢမ်ႇၸႂ်ႈၶွင်ၵဝ်ၼႃႇ ဢေႃႈ ယဵၼ်ၵႂႃႇၼႃႇ ဢဝ်ၵိုတ်းၵႂႃႇ မၼ်းၸင်ႇဝႃႈ ၸဵပ်းၼႆႉၵေႃႈ မီးတၢင်းတီႈ ၸဵပ်းၼႆႉ ဢမ်ႇၸႂ်ႈၶွင်ႁဝ်းပႅတ်ႈ။ ဢၼ်လမ်ႇလွင်ႈမၼ်းၼႆႉ မၼ်းလူဝ်ႇသူၼ်းႁႂ်ႈမၼ်းလုၵ်ႉတိၵ်းတိၵ်းၵၼ်ၼႃႇ။ ဢေႃႈ ယိင်ႈမၼ်းၸဵပ်းၼမ်ၵေႃႈႁိုဝ် ဢေႃႈ ႁၢၼ်ၸႂ်ၼမ်ၵေႃႈႁိုဝ် ဢေႃႈ ၸၢင်ႈတၢႆၵေႃႈႁိုဝ် ၵေႃႈၶႅၼ်းလီၶႅၼ်းၼၼ်ႉ။ ဢေႃႈ ပဝ်ႉမၢႆမၼ်းတႄႉ မၼ်းပဵၼ်ဢၼ်ၼၼ်ႉၼႆႉ။ ဢေႃႈ ပဝ်ႉမၢႆမၼ်းၼႆႉ ၵူၺ်းၵႃႈ မၼ်း ပေႃးမၼ်းယိူၼ်ႉလႆႈၵႂႃႇ မၼ်းၵေႃႈၶႅၼ်းၵႂႃႇဢိတ်းၼိုင်ႈ။ ယိင်ႈမၼ်းမႃးဝႆးၵေႃႈ ၶႅၼ်းလီၼၼ်ႉၼႃႇ။ ဢေႃႈ ၸဵပ်းတႄႉ ၸဵပ်းႁႅင်းၼေႃႈ။ ၸဵပ်းတႄႉ ၸဵပ်းႁႅင်းၶႃႈ။ ပေႃးပွႆႇပၼ် ဢဝ်တူဝ်တူင်ႉမႃး ၸိူင်ႉၼႆလႄႈ ပီႈၸဝ်ႈ။ ဢေႃႈ ထိင်းၵူၺ်းၼႃႇ ထိင်းတူဝ် ထိင်းၸႂ် တႄႉမၼ်းတူင်ႉၵၼ်ၶႃႈ။ ပေႃးမၼ်းထိင်းလႆႈတႄႉလီ ဢေႃႈ ပွႆႇႁႂ်ႈမၼ်းဢွၵ်ႇဢႃႈ။ ဢေႃႈ တူဝ်ၼၼ်ႉ ဢၼ်တီႈမၼ်းၶွၼ်းၼၼ်ႉၼႃႇ။ ဢေႃႈ ပေႃးမၼ်းၶွၼ်း မၼ်းသင်ႇ မၼ်းတေယၢမ်ႈပႅတ်ႈ။ ဢေႃႈ ပေႃးထိင်းလႆႈၼႆႉ တူဝ်ၼႆႉတူင်ႉၵႂႃႇၸွမ်းၸဵပ်း မၼ်းၵွႆႈၵွႆႈၵႂႃႇ ပေႃးဢိတ်း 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 ပေႃးဢိတ်းၼၼ်ႉၼႃႇ။ ဢေႃႈ ပေႃးမၼ်းၸဵပ်းၵႂႃႇယဝ်ႉၵေႃႈ မၼ်းၵေႃႈ ဢေႃႈ လူဝ်ႇႁၼ်ၸဵပ်းၼၼ်ႉၼႃႇၼေႃႈ။ ဢေႃႈ ဢေႃႈ ၼႆႉ လီ ၸဝ်ႈၸၢင်ႈၶႃႈလူး ပဵၼ်ၼိုင်ႈ။ ဢေႃႈၶႃႈ ဝၼ်းသွင်ဝၼ်းမႃးၼႆႉတႄႉ ၸဵပ်းႁႅင်းမႃးလိူဝ်ၵဝ်ႇဢိတ်းၶႃႈ။ ပဵၼ်ၶိုၼ်းမႄးလၢႆၽၢႆႇၶိုၼ်း မိူဝ်ႈသိုၼ်းမိူဝ်ႈသၢၼ်းၼႆႉၵေႃႈ ဢမ်ႇပေႃးၸဵပ်း။ ၵွပ်ႈၼႆဝႃႈ မၼ်း မွၵ်ႈၸူး ပေႃးၵၢင်ၼႂ်တႄႉ တေၼၢၼ်းမႃးဢိတ်းၼႃႇ ၸဵပ်း ပေႃးၸဵပ်းမႃး မၼ်း မၢင်ၵမ်းၶႂ်ႈလိုမ်းတူဝ်ဝႃႈဢိတ်းၼႆႉၼႃႇ မၼ်းၵေႃႈဝႃႈ ဢၼ်ဢုပဵၵ်ႉၶႃႇ ၶႂ်ႈမီးဢုပဵၵ်ႉၶႃႇၸိူင်ႉၼၼ် မၼ်းၶႂ်ႈလိုမ်းတူဝ်ၵႂႃႇ ပဵၼ်ၵမ်းပဵၼ်ၵမ်းၼႆႉၼႃႇ ပေႃးၸဵပ်းပႆႇမႃး။ မၼ်းၸဵပ်းလႄႈ လိုမ်းတူဝ်ၸဝ်ႈဝႃႈၼႃႇ။ မၼ်းၸဵပ်းၶႃႈ။ မိူဝ်ႈလဵဝ် ဢေႃႈ ပေႃးမိူဝ်ႈၸဝ်ႉ ပေႃးၵၢင်ၼႂ်ၸဝ်ႉၵေႃႈ မွၵ်ႈၸူဝ်ႈမူင်းႁိုဝ်ၼႆ မိူဝ်ႈၸဵပ်းပႆႇမႃးၼႆႉ မၼ်းၶိင်းႁိၵေႃႈ မၼ်းႁၢင်ႈၶႂ်ႈလိုမ်းတူဝ်ဝႆႉၼႃႇ။ မိူဝ်ႈၼၼ်ႉ မၢင်ၵမ်း မိူဝ်ႈၼၼ်ႉ မၼ်းပႆတူၵ်းတၢင်းၼၼ်ႉ မၼ်းၶိုၵ်ႉဝႆႉၼၼ်ႉ တူဝ်ၵေႃႈပႆႇပေႃးၶႂ်ႈၼိမ်လီ၊ မၢင်ၵမ်းၵေႃႈထိင်းလႆႈ မၢင်ၵမ်းၵေႃႈဢမ်ႇထိင်းလႆႈ၊ မၢင်ၵမ်းၵေႃႈ မိူၼ်ၼင်ႇႁဝ်းယိပ်းမႃးလႄႈ ယိပ်းမိုဝ်းသွင်ၶွၼ်ၼႆႉ ပေႃးပွႆႇၶွၼ်ၼႆႉၵေႃႈ မိူၼ်ႁၢင်ႈမၼ်း တူဝ်ၼႆႉဢူၼ်ႈၵႂႃႇႁႂ်ႈလႄႈ ၶွၼ်တူင်ႉတႄႉ မၼ်းပေႃးတူင်ႉၵႂႃႇ ၵႃႈၼႃႇဝႃႈ မၼ်းဢူၼ်ႈၵႂႃႇ။ မၢင်ၵမ်းၵေႃႈဢမ်ႇထိင်းလႆႈ မၢင်ၵမ်းၵေႃႈ ယၢမ်းမိူဝ်ႈဢမ်ႇထိင်းလႆႈၵေႃႈ ၵႃႈလႆႈၵႂႃႇၸွမ်းမၼ်းၼႆႉ။ ပေႃးမၼ်းၶႂ်ႈလိုမ်းၵႂႃႇၸိူင်ႉၼၼ်ၼႆႉ မၼ်းပဵၼ်သမႃႇထိၼၼ်ႉ။ ဢေႃႈ ပေႃးၵၢင်ၸဝ်ႉ ပေႃးမၼ်းၸဵပ်း ၵႃႈလႆႈ ၶႃႈပီႈၵေႃႈတူၺ်းတီႈ လင်ႁႂ်ႈလႆႈမၢတ်ႈ ပဵၼ်လူႉ ပဵၼ်လူႉႁႂ်ႈၵႂႃႇ။ ပေႃးတူၺ်းၸီႈၸဵပ်းၵေႃႈ သမ်ႇၽၼ်းၸဵပ်းလႄႈ ၶႃႈပီႈၵေႃႈတူၺ်းတီႈႁူလင်ႁႂ်ႈလႆႈ ဢၼ်ၼၼ်ႉၵေႃႈ ပေႃးဝႃႈမႃး ပေႃးဝႃႈမၼ်းၸဵပ်းမႃး မွၵ်ႈၸူဝ်ႈမူင်း ပေႃးၶႂ်ႈၸဵပ်းမႃးၵေႃႈ ၶႃႈပီႈၵေႃႈ ၵႆႉၶိုၼ်းမႃးတူၺ်းတီႈၸဵပ်း ပေႃးၸဵပ်းၼႆတႄႉ ပေႃးတူၺ်းတီႈၸဵပ်းဢဝ်တႄႉ ပေႃးၸဵပ်းမႃးဢဝ်တႄႉၵေႃႈ ၵေႃႈၶႅၼ်းၼေႃႈၶႃႈ။ မၼ်းၵေႃႈဢမ်ႇပဵၼ်ၼေႃႈၶႃႈ မၼ်းၵေႃႈလီ။ ၶႅၼ်းၼႆႉ ၶႅၼ်းလိူဝ်ၵဝ်ႇမႃး။ ဢေႃႈ။ ဢၼ်ၼမ်မႃးလိူဝ်ၵဝ်ႇၼႆႉ။ ဢေႃႈ။ ၼိမ်မႃးလိူဝ်ၵဝ်ႇမႃး။ ဢေႃႈ ၼိမ်မႃးလိူဝ်ၵဝ်ႇဢိတ်းၶႃႈ။ တၢင်ႇလွင်ႈလူး မီးယဝ်ႉၵႃႈ။ ဢေႃႈ ပႆႇမီးယဝ်ႉ ထၢမ်ၶႃႈ။ မၼ်းၵေႃႈၶတ်းၸႂ်ယၢဝ်း ၼင်ႈယၢဝ်းယၢဝ်းၼၼ်ႉ ၼင်ႈ ပေႃးၶႂ်ႈႁၼ်ၸဵပ်းလီၵေႃႈ ယၢဝ်းပႆၼေႃႈ။ ဢေႃႈ ၸဵပ်းႁႃႉ ၸဝ်ႈသၢင်ႇ။ ဝေလႃးမၼ်းၸဵပ်း ၸဵပ်း ၸဵပ်း ၸဵပ်းမႃးၼႆႉ တူၺ်းၸဵပ်း တူၺ်း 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 မၼ်းၵမ်း မီးဢူင်ႈပွပ်ႇ မီးဢူင်ႈပွပ်ႇမႃး မီးဢူင်ႈပွပ်ႇမႃး မၼ်း ႁိုင်တူၺ်း တူၺ်း တူၺ်းၶဝ် မၼ်းယိုၼ်ႉလႆႈ မၼ်းႁႂ်ႈဢဝ် ပိၼ်ႇပႅၼ်ႈၼႆႉ တိၵ်းတိၵ်းႁႃႉ ၸဝ်ႈ။ ၸဝ်ႈပိၼ်ႇၶႃ။ ၸႂ်ႈၶႃႈ။ ပဵၼ်ယင်။ တူဝ်ၼႆႉ မၼ်းၼႃႇ မၼ်းၶႂ်ႈၼိုင် ဢၼ်ၶႃ ဢၼ်တီႈၸဵပ်းမၼ်းၼႃႇ မၼ်းၶႂ်ႈတူင်ႉပႅတ်ႈၼႆၼႆႉ။ ဢေႃႈ မၼ်းၶႂ်ႈၼိုင်ၼၼ်ႉၼႃႇ။ ဢေႃႈ။ တူၺ်း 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 ၸဵပ်း တူၺ်း တူၺ်း ၼိုင် တူၺ်း မၢင်ၵမ်းၵေႃႈ ၼိုင်တူၺ်း မၼ်းၵမ်းမဵဝ်းမႃး မဵဝ်းမႃး ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵေႃႈ မိူၼ်ၼင်ႇမၼ်းတႅၵ်ႇ မၼ်းၼင်ႇၸိူင်ႉၼႆ။ ဢူဝ်ႈ တူၺ်း ႁိုင်ၶဝ်ႈ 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 ပဵင်းလႆႈပႅတ်ႈလႄႈၼႆႉ။ ပိူဝ်ႈမၼ်းၸဵပ်းႁႅင်း ဢဝ်ဢွၵ်ႇမႃးယူႇ ဢၼ်ၸဝ်ႈသြႃႇဝႃႈ ဢဝ်လူမ်းထူၺ်ႈၸႂ်မႃးယူႇတီႈ တူၺ်းလူမ်းထူၺ်ႈၸႂ် ၵေႃႈမၼ်းပွၵ်ႈၶိုၼ်းမႃး ၵေႃႈမၼ်းၸၼ်လူင်းၵႂႃႇ။ ဢၼ်ၼမ်လွင်ႈမၼ်းၼႆႉ မၼ်းလူဝ်ႇၽိုၼ်ႉၵူၺ်း ၶႂ်ႈပဵၼ်ၼႆၵေႃႈ ပွႆႇမၼ်းၼႃႇ။ ဢေႃႈ ၽိုၼ်ႉတႄႉ ဢမ်ႇၽိုၼ်ႉၼႃႇ။ ယႃႇပေၽိုၼ်ႉယၢင်ႇလဵဝ်ဝႆႉ။ ဢေႃႈ ႁပ်ႉလႆႈ ဢမ်ႇႁပ်ႉလႆႈၼႆၵေႃႈ ပွႆႇမၼ်းၼေႃႈ။ မၼ်းတၢင်ႇ မၼ်းၸဵပ်း ၸဵပ်းၶိုၼ်းလၢႆၽၢႆႇ ပေႃးၽၢႆႇလဵဝ်တိၵ်းတိၵ်း မၼ်းဢမ်ႇၶႂ်ႈဝႆႉ မၼ်းမီးလၢႆၽၢႆႇ။ ဢမ်ႇလႆႈၼႃႇ ၸဝ်ႈလူဝ်ႇဢဝ်ႁႂ်ႈမၼ်းၽၢႆႇလႂ်ၽၢႆႇၼၼ်ႉ မၼ်းယဝ်ႉ ဢိူဝ်ႈ။ ပေႃးမၼ်းၸဵပ်းၵၼ်ၼႃႇ ပဵၼ်ယၢင်ႇတီႈလၢႆၼႆႉ။ မၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ။ ဢိူဝ်ႈ ပေႃးမၼ်းလီယဝ်ႉၼႃႇ။ ပေႃးမွင်းတၢင်ႇၵေႃႈ မၼ်းပေႃးၸဵပ်းဢႃႈ။ မၼ်းၵေႃႈလူဝ်ႇၼၼ်ႉၵူၺ်း မၼ်းလူဝ်ႇၼၼ်ႉၵူၺ်းၼႃႇ။ ဢေႃႈ ပေႃးၸဝ်ႈ ပေႃးဝႃႈမၼ်းၼင်ႈလႄႈ မၼ်းၸဵပ်းလႄႈတႄႉၵေႃႈ မၼ်းလူဝ်ႇပိၼ်ႇယူႇ။ ပေႃးမၼ်းယင်းတိုၵ်ႉၸဵပ်းႁႅင်း ၸဵပ်းႁႅင်း ၸဵပ်းႁႅင်းဢဝ်ၼႆ လူဝ်ႇပၼ်ႁႂ်ႈမၼ်းၸဵပ်းႁႅင်းႁႅင်းဢႃႈ။ ထိုင်ၸဵပ်းမၼ်းပေႃးႁၢႆ ဢၼ်လႂ်မၼ်းၸဵပ်းဝႆႉၼႆ လူဝ်ႇဢဝ်ၼၼ်ႉၼႃႇ။ ၵႆႉၶိုၼ်းဢဝ်တၢင်းၶႂႃၼႆႉတၢင်ႇ မၼ်းၸတ်းၸႃႉတၢင်ႇ မၼ်းၸဵပ်း မၼ်းၶႂ်ႈငဝ်။ ပဵၼ်လၢႆၽၢႆႇ တိုၵ်ႉလၢႆသွင်ပွၵ်ႈဢိူဝ်ႈ ဢွၼ်တင်ႈတႄႇ ပေႃးပိုတ်ႇၽင်ႇတြႃးၼႆႉမႃး မၼ်းၸဵပ်းႁႅင်းၼႃႇ။ ပွႆႇမၼ်းၼႃႇ ႁႂ်ႈမၼ်းၸဵပ်းၸဵပ်းဢႃႈ ယႃႇပေၵူဝ်။ ဢေႃႈၶႃႈ။ ၸဝ်ႈလူဝ်ႇပဵၼ်ႁိုဝ်။ လႆႈၽိုၵ်းတၢမ်ႇမႃး 6 ဝၼ်း၊ 6 ဝၼ်းၼႆႉ ဢမ်ႇယၢႆႉမီးပွၵ်ႈယူႇ။ မိူဝ်ႈၼႆႉသမ်ႉ လႆႈယၢႆႉသၢမ်ပွၵ်ႈ သၢမ်ပွၵ်ႈဢႃႈ၊ မၼ်းၶိုၼ်ႈမႃးထိုင်ၶႃ။ ၵူႈဝၼ်းၼႆႉ ယၢႆႉသွင်ပွၵ်ႈဢႃႈ။ ၼႆႉယင်း ယၢႆႉပွၵ်ႈလဵဝ်ၼၼ်ႉၼႃႇ။ ဝႃႈမၼ်းၼႆႉ ၶိုၼ်ႈထိုင်ၶႃ ထိုင်ၵုမ်ႇၼၼ်ႉ ၸဵပ်းၶိုၼ်ႈမႃး။ ၶိုၼ်ႈႁႅင်းၼႃႇ။ ပိူၼ်ႈလူဝ်ႇယွမ်းၸႂ်ႁႂ်ႈမၼ်းတူဝ်ႈၶိုၼ်ႈၼေႃႈ။ ၶၢႆႉၼႆႉ ၸဝ်ႈသမ်ႉဝူၼ်ႉၸိူင်ႉလႃႇ ႁၼ်ၸိူင်ႉလႃႇ ပေႃးမၼ်းပဵၼ် ၸဝ်ႈဝူၼ်ႉ ၵေႃႈၸိူင်ႉလႃႇ ဝူၼ်ႉထိုင်ဢၼတ်ႉတႁႂ်ႈၼႆဢေႃႈ။ ပဵၼ်လွင်ႈဢၼတ်ႉတႁႂ်ႈၼႆ လပ်းတႃၵေႃႈ မၼ်းၵႅၼ်ႇၶိုၼ်ႈမႃး ပိူင်ၵႅၼ်ႇ ၶၼ်ၸႂ်ၼႃႇၵေႃႈ ထူၺ်ႈၸႂ်ဢဵတ်းၵေႃႈ ၸဵပ်း ဢဝ်ၵႅၼ်ႇၶိုၼ်ႈမႃး။ လႄႈၵေႃႈ ယွမ်းမၼ်း လႄႈၵေႃႈ ပွႆႇ ပိၼ်ႇမၼ်းၽႂ်။ ၵေႃႈႁတ်းတႄႉ ယႃႇပေပဵၼ်ၼႃႇ။ ဢေႃႈ။ ယႃႇပေၵၼ်ႈၼႃႇ မိူဝ်ႈမၼ်းၸဵပ်းၼၼ်ႉ။ ဢေႃႈ။ ယႃႇပေၵၼ်ႈမၼ်းၼႃႇ။ ဢေႃႈ။ ႁူႉယူႇ ႁူႉယူႇမိူဝ်ႈ။ ဢေႃႈ။ မၢင်ပွၵ်ႈ ပေႃးမၼ်းၸဵပ်း ၸဵပ်းၼႃႇၵေႃႈ ႁဝ်းၶဵင်ႈႁႂ်ႈႁဝ်းၵၼ်ႈ ၸိူင်ႉၼႆၵေႃႈ မၼ်းၶႂ်ႈၶၢမ်ႇမၼ်းၼႃႇ။ ဢေႃႈ ၸႂ်ႈ။ မၼ်းလူဝ်ႇပွႆႇဝၢင်း ပွႆႇႁႂ်ႈမၼ်းႁဵတ်းၵၢၼ်မၼ်းၵူၺ်း ယႃႇပေၵႂႃႇတူၺ်းမၼ်းပူၼ်ႉ။ ဢေႃႈ။ ယႃႇပေၵႂႃႇယူႇၸမ်မၼ်းပူၼ်ႉ။ ၸဝ်ႈႁဝ်းၶဵင်ႈၼႃႇ လႆႈပဵၼ်ၼၼ်ႉၼႃႇ။ ဢေႃႈ။ ၸၢမ်းႁဵတ်းတူၺ်းမႂ်ႇ။ ဢေႃႈ။ မၼ်းၸဵပ်းၵေႃႈ ပဵၼ်လွင်ႈၸဵပ်းဝႆႉ ႁဝ်းဢမ်ႇၸႂ်ႈလူဝ်ႇလႅၼ်ႈၵႂႃႇတူၺ်း။ ပေႃးမၼ်းၸဵပ်းမႃးၵေႃႈ ဢမ်ႇၸႂ်ႈၵဝ် ၶႃဢမ်ႇမီး ဢႅဝ်ဢမ်ႇမီး ၸဵပ်းၼႆႉၵေႃႈ ဢမ်ႇမီး ဢၼတ်ႉတ။ ဝႃႈၸွမ်းတီႈလႂ် ႁၼ်ဝူၼ်ႉ ႁၼ်ဝူၼ်ႉ ႁၼ်ဝူၼ်ႉတီႈလႂ်။ ဢေႃႈ။ တႄႉဝႃႈ ဢၼတ်ႉတ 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 တိၵ်းတိၵ်းဢၼ် ဢေႃႈ။ ၼႃႇ။ ဢေႃႈ။ မၼ်းၶိုၼ်ႈမႃးတီႈၶႃၵေႃႈ ဢမ်ႇမီးၶႃ။ ဢေႃႈ။ မိူဝ်ႈမၼ်းတေၽိုၼ်ႉၼႆႉၵေႃႈ ပိူဝ်ႈသင်ၼႃႇ ၵေႃႈပိူဝ်ႈမီးၶႃၼႃႇ။ ပေႃးမီးၶႃ မၼ်းၶိုၼ်ႈယဝ်ႉၵေႃႈ ၶႂ်ႈၽိုၼ်ႉၼႃႇ။ ပဵၼ်ၽႂ်ၵေႃႈ မႃးၶိုၼ်ႈတီႈလဵဝ်ၶိုၼ်းၼႆႉ သွင်သၢမ်ပွၵ်ႈ။ ၶၢမ်ႇမိူဝ်ႈလႂ်။ ဢေႃႈ။ ၸၢမ်းတူၺ်း ယႃႇပေၵၼ်ႈၵႄႈ။ ဢေႃႈ။ ပေႃးႁူႉလၢႆးမၼ်းယဝ်ႉၵေႃႈ မၼ်းပဵၼ် ယႃႇပေၵၼ်ႈၵႄႈ။ ဢဝ် သူင်ႇပၼ်ပေႃႈဢွၵ်ႇၶဝ်။ ဢေႃႈၶႃႈ ၶႃႈတႄႉ သူမိူဝ်ႈ တီႈၸၢမ်းမႃးၼင်ႈၼႆႉ တုၵ်ႉၶဝေႇတၼႃႇၼႆႉ ဢွၵ်ႇသွင်ပွၵ်ႈ ဢွၵ်ႇတင်းသွင်ပွၵ်ႈၵေႃႈ ပွႆႇႁၢႆၵွႆးၼၼ်ႉၼႃႇ ၽိုၼ်ႉတူင်ႉၼိုင်ႁၼ်ႉ ၶႆႈၵႂႃႇၵွႆးသွင်ပွၵ်ႈ ထိုင်မႃး 2 ဝၼ်းၵေႃႈ ဢမ်ႇဢွၵ်ႇ 3 ဝၼ်းၵေႃႈ ဢမ်ႇဢွၵ်ႇထႅင်ႈဢႃႈ။ ၼိုင်ႈ ၼင်ႈ 2-3 ၼႃႇရီႇၵေႃႈ ဢမ်ႇဢွၵ်ႇ ၵမ်းၼႆႉ ဢမ်ႇဢွၵ်ႇ ယၢင်ႇၼၼ်ႉ တုၵ်ႉၶဝေႇတၼႃႇမၼ်း ဢေႃႈ တုၵ်ႉၶ ယၢင်ႇၵေႃႈ ၶဝ်ဝႃႈ ပဵၼ်လူႉ ၶိုဝ်း ၸဵပ်းတိၵ်းတိၵ်းလႄႈ ဢမ်ႇၸဵပ်းၵေႃႈ ပေႃးယၵ်ႉၵေႃႈ ႁၢႆၵႂႃႇႁေ ၼင်ႈၵႂႃႇ 2 ၸူဝ်ႈမူင်း 3 ၸူဝ်ႈမူင်းၵေႃႈ ဢမ်ႇပူဝ်ႇၵေႃႈ တုၵ်ႉၶဝေႇတၼႃႇၼႆႉ ပိူၼ်ႈႁွင်ႉဝႃႈ ပဵၼ်လူႉ ပဵၼ်ဢၼ်မၼ်းၼၼ်ႉၼႃႇသေ ပဵၼ်လူႉသႅၼ်းၵၢင်မၼ်းၼၼ်ႉလႄႈ ၸဵပ်းတိၵ်းတိၵ်းၵေႃႈ ၸဵပ်းၶဝ် ဝႃႈၼၼ်ၵူၺ်း။ ႁၢမ်းၽူႈၼင်ႈလႄႈ ယၢင်ႇ သမႃႇထိႁဝ်းမၼ်ႈမႃးလႄႈ ႁၢမ်းတူၵ်းၸႂ်ၼၼ်ႉ ႁၢမ်းပီႈသင်ၶွင်ႁူႉၼၼ်ႉလႄႈ ၵေႃႈယုပ်ႈလူင်းၵၢၼ် ၵေႃႈၵႆႉပဵၼ်ဢဝ်ၸိူင်ႉၼၼ်ၵေႃႈ ၶႃႈတေမီးၸိူင်ႉႁိုဝ် ၵႆႉလၢတ်ႈၸိူင်ႉၼႆၼႆႉ။ ၵမ်းၼႆႉ ၵမ်းၼႆႉ ယင်းပႆႇယဝ်ႉတူၺ်းလူး။ ၸိုဝ်ႈၵေႃႈ ပေႃးႁၼ်သင်ၵေႃႈ ၸင်ႇဝႃႈ ဢၼ်ၸင်ႇတူၵ်းၸႂ်ၶႃႈၼႆႉ မၼ်းပဵၼ်ၸိူင်ႉၼၼ်ၵေႃႈ မၼ်းတူၵ်းၸႂ်ၵၼ်ၼႆၶႃႈ မၼ်းပဵၼ်သမႃႇထိၵၼ်ၼႃႇ။ ပေႃးႁဝ်းဝူၼ်ႉၸိူင်ႉလႃႇ ႁဝ်းလႄႈ ႁဝ်းလူဝ်ႇတူၵ်းၸႂ်ၼၼ်ႉၼႃႇ။ ၸႂ်ႈၸဝ်ႈ ပေႃးႁဝ်းဝူၼ်ႉၸိူင်ႉလႃႇ ပဵၼ်လူႉၼႆႁႃႉ။ ဝူၼ်ႉၸိူင်ႉလႃႇ ဝူၼ်ႉပဵၼ်လူႉၼႆႁႃႉၼႆဝႃႇ။ ၼႆၵေႃႈ ဝူၼ်ႉပဵၼ်လူႉၼႆႁႃႉၼႆဝႃႇ ဝူၼ်ႉၸိူင်ႉႁိုဝ်ၼႆ ဢၼ်ဝူၼ်ႉၼႆဝႃႇ။ ဢေႃႈ ဝူၼ်ႉယၢင်ႇဢၼ်ႁဝ်းမၢတ်ႈၼၼ်ႉတႄႉ ႁူဝ် မၼ်းၸႂ်ႈတူဝ်ၵဝ် မၼ်းၸႂ်ႈၶွင်ၵဝ်ၼႆ ၸိူင်ႉၼၼ်ၼႃႇ ၽွင်းၸဵပ်းမႃးၵေႃႈ။ ဢမ်ႇၸႂ်ႈတိၼ်ၵေႃႈ ဢမ်ႇၸႂ်ႈမိုဝ်းၵေႃႈ ဝႃႈၼၼ်တိၵ်းၶႃႈ။ ၸဵပ်းၼႆႉ မၼ်းမီးယူႇႁႃႉ၊ မီးၸဵပ်းယူႇႁႃႉ၊ ၸဵပ်းယူႇႁႃႉ။ မၼ်းမီးဝႃႈၼႆဝႃႈ၊ မီးယူႇဢီးတူဝ် တူဝ်ၸဵပ်းငၢၼ်း ယႂ်ႇယႂ်ႇယႂ်ႇဢေႃႈ။ ဢေႃႈ ပေႃးႁဝ်းၼင်ႈ ပေႃးယၵ်ႉၵႂႃႇၼႆၵေႃႈ မၼ်းၵေႃႈႁၢႆၵၢႆၶိုၼ်ႈမႃးႁေၼႆၼၼ်ႉၼႃႇ ၸဵပ်းတိၵ်းတိၵ်းလႄႈ မၼ်းၸဵပ်း။ ႁႃႉ မၼ်းပေႃးၼင်ႈသိုဝ်ႈ ၼင်ႈၼႄၸဝ်ႈသြႃႇတူၺ်းလူး။ ၼင်ႈႁိုဝ်ဝႃႈ ၼင်ႈတူၺ်းဝႃႈ ၼင်ႈသိုဝ်ႈ ၼင်ႈသိုဝ်ႈ။ ၼင်ႈၼႆႉ။ ဢေႃႈ ၼင်ႈၼႆႉ။ ၵမ်းၼႆႉ ပေႃးႁဝ်းဢဝ်သၢႆႉမႃးၵႂႃႇလႄႈၼႃႇ ဢဝ်သၢႆႉတၢင်ႇၽၢႆႇၵႂႃႇ။ ဢဝ်တၢင်းသၢႆႉတၢင်ႇဢႃႈ။ ဢေႃႈ ဢဝ်တၢင်းသၢႆႉတၢင်ႇတၢင်းၶႂႃ။ တၢင်းတီႈၼၼ်ႈၼႃႇ။ ဢိူဝ်ႈ ႁဵတ်းၸိူင်ႉၼၼ်ၼႃႇ။ ၵႃႈၼႆႉၼၼ်ႉၼႃႇ။ ဢိူဝ်ႈ ၼႆႉ ၼၼ်ႉၵေႃႈၸဵပ်းဢႃႈ။ မၼ်းၸဵပ်းဢိတ်းၵေႃႈ ဝၼ်းၶွင်ဝၼ်းမၼ်းၼႆႉတႄႉ မၼ်းၵေႃႈၸဵပ်းၼႃႇ။ မၼ်းယဵၼ်လႆႈ ၸဵပ်းၵေႃႈ မၼ်းယဵၼ်လႆႈယူႇ။ ၼူဝ်ႇ တၢင်ႇသုင်သုင် ဢိူဝ်ႈ တၢင်ႇ ပေႃးဝႃႈႁဝ်းဢမ်ႇယၢမ်ႈဢဝ်ၶႂႃမႃးသၢႆႉၵေႃႈ ဢဝ်သၢႆႉမႃးၶႂႃၼႃႇ။ ဝွၵ်ႇ မၼ်းပေႃးၶႂ်ႈယဵၼ်။ ပေႃးဢဝ်တၢင်းသၢႆႉမႃးၶႂႃဢႃႈ မၼ်းတၢင်ႇသုင်သုင် သုင်သုင်ၼၼ်ႉၼႃႇ။ ဢိူဝ်ႈ မၼ်းတိုၵ်ႉၼႆဢေႃႈသြႃႇ။ ဢေႃႈ ပေႃးဝႃႈမၼ်းၸဵပ်းၵေႃႈ မၼ်းလူဝ်ႇၼင်ႈမႁႃႇပလိၼ်ႇၼၼ်ႉၼႃႇ။ ၼင်ႈမႁႃႇပလိၼ်ႇၼႆဝႃႈ ၼင်ႈၶတ်းၵႅင်ႉဝႃႈ။ သႃႇထုၶႃႈ။ ဢိူဝ်ႈ ၼင်ႈၼၼ်ႉၼႃႇ ၼင်ႈၸိူင်ႉၼၼ်တူၺ်းဢႃႈၼႃႇ။ မၼ်းလူဝ်ႇႁၼ်ၸဵပ်းၵူၺ်းလူး၊ ပေႃးဢမ်ႇႁၼ်ၸဵပ်းၼႆ မၼ်းဢမ်ႇၸႂ်ႈတြႃး။ ပေႃးလူးပဵၼ်ႁိုဝ်။ ဢေႃႈ ၸဵပ်းဢေႃႈၶႃႈ၊ မၢင်ပွၵ်ႈၵေႃႈၸဵပ်းၼႃႇ၊ မၢင်ပွၵ်ႈၵေႃႈၸဵပ်း ၵႄႈမၼ်း မၼ်းၼိုင်ႈ ထမ်ႇမတႃႇ မၼ်းၸႂ်ႈႁိုဝ်၊ မၢင်ပွၵ်ႈၵေႃႈသႃႇ မၢင်ပွၵ်ႈၵေႃႈၼႃႇ။ ဢၼ်ၶႃႈၶႂ်ႈထၢမ်ၼႆႉ မၼ်းၸႅင်ႈဝႃႈ မၼ်းသၢၼ်ႇတင်းတူဝ်တင်းၶိင်းၼႃႇ၊ မၼ်းၸဵပ်းၶိုၼ်ႈမႃး ပဵၼ်ယၢင်ႇၶႃႈၼႆႉ။ သၢၼ်ႇၸိူင်ႉႁိုဝ်လႃႇ။ သၢၼ်ႇဢဝ်ပၢႆတိၼ်ထွတ်ႇထိုင်ၸိၵ်းႁူဝ်ၶႃႈ။ သၢၼ်ႇၼွင်ႉၶႃႈၼႃႇ ၵမ်းၵတ်းတွင်ႉၵၢႆ ၵမ်းလိူတ်ႇၶိုၼ်ႈမႃးၼႆတႄႉ။ သၢၼ်ႇၼႆႉ လႆႈၵတ်းၵႂႃႇၸိူင်ႉၼႆ။ ဢေႃႈ။ မၼ်းၸဵပ်းလႄႈသၢၼ်ႇၵႂႃႇႁႃႉ ႁိုဝ်ဝႃႈ မၼ်းပႆႇၸဵပ်းၵေႃႈသၢၼ်ႇၼႃႇ။ ၸဵပ်းၵေႃႈသၢၼ်ႇၼႃႇ ဢမ်ႇၸဵပ်းၵေႃႈသၢၼ်ႇၼႃႇ မၼ်းဝႃႈၶႂ်ႈပွၵ်ႈၶႃႈၼႃႇ မၼ်းလႆႈသၢၼ်ႇ ဝႃႈမၼ်းၶႂ်ႈ ၸမ်သၢႆၼိူဝ်ႉသၢႆလိူတ်ႈႁဝ်းၼၼ်ႉၼႃႇ သၢႆဢဵၼ်ၼၼ်ႉၼႆႉ။ မၼ်းၵေႃႈပဵၼ်ထၢတ်ႈလူမ်းၵူၺ်းၼႃႇ။ ဢေႃႈ ဢၼ်ၸဵပ်းၵႅၼ်ႇတူင်ႉ တွတ်ႇၼဵတ်းသၢၼ်ႇၸိူဝ်းၼႆႉ ပဵၼ်ထၢတ်ႈလူမ်းမူတ်းမူတ်းၼႆႉ။ ဢေႃႈ ဢေႃႈ။ ဢၼ်မၼ်းၵတ်းၵေႃႈ ပဵၼ်ထၢတ်ႈၾႆးၵူၺ်းၼႃႇ။ ဢၼ်တၢင်းၼွၵ်ႈၼႆႉ မၼ်းလိူတ်ႇလိူတ်ႇလိူတ်ႇလႄႈ တၢင်းၼႂ်းသမ်ႉၵတ်းၼႃႇ။ ဢိူဝ်ႈ တႄႉမၼ်းပဵၼ်ထၢတ်ႈၾႆးၼႃႇ ပေႃး ဢေႃႈ ဢၼ်မႆႈလႄႈ ဢၼ်ၵတ်းၼႆႉ မၼ်းပဵၼ်ထၢတ်ႈၾႆးဢႃႈ။ ဢေႃႈ။ မႆႈၵတ်းပဵၼ်ထၢတ်ႈၾႆး။ ဢေႃႈ။ ဢုၼ်ႇၼၢဝ်ၵေႃႈပဵၼ်ထၢတ်ႈၾႆး။ ဢေႃႈ။ မၼ်းဢမ်ႇၸႂ်ႈဝႃႈ ၵတ်းလႄႈပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၼႃႇ ပဵၼ်ထၢတ်ႈၾႆးဢႃႈ။ ဢၼ်ၼၼ်ႉ ၼင်ႇႁိုဝ်လႆႈ မၼ်းၸင်ႇပဵၼ်ဝတ်ႉၾႆးၽုပ်ႉ ၼႂ်းႁူဝ်ၸႂ်ၼႆႉ ပဵၼ် ၼၼ်ႉပဵၼ်ယၢင်ႇၶႃႈၼၼ်ႉ။ ပဵၼ်ႁိုဝ်ၵေႃႈ။ မၼ်းၸင်ႇႁဝ်းလပ်းၾႆးၾႃႉၼႆႉ ၽတ်ႉၼႂ်းၵႃႈတီႈႁူဝ်ၸႂ်ၼႆႉၶႃႈၼႆႉ။ မၼ်းပဵၼ်သေႇသေႇဢႃႈ ပဵၼ်ၸိူင်ႉႁိုဝ်။ မၼ်းပဵၼ်သွင်သၢမ်ပွၵ်ႈၶႃႈ မၼ်းၸင်ႇ မၼ်းဝႃႈမၼ်းၸဵပ်းၸဵပ်းမႃး မၼ်းၵေႃႈဝႃႈ ၽပ်ႉၼႆႉ တၢႆတႄႉၼႆၶႃႈ ၵေႃႈတူၵ်းၸႂ်ဢႃႈ သမ်ႉတၢႆၶႃႈၼႆႉ။ မၼ်းၵေႃႈပဵၼ်ထၢတ်ႈၼမ်ႉၵူၺ်းၼႃႇၼႃႇ။ ဢေႃႈ။ မၼ်းပဵၼ်လူႉၵူၺ်းၼႃႇ။ ဢေႃႈ။ ပဵၼ်ထၢတ်ႈၼမ်ႉၵူၺ်း။ မၼ်းၸင်ႇပဵၼ်ဝတ်ႉၾႆးၼႃႇ လပ်း ဢိူဝ်ႈ တၢႆၼႆႉ မၼ်းပဵၼ်ထၢတ်ႈၼမ်ႉ မၼ်းၽူႈတူဝ်မႃးၼႆႉ။ မၼ်းပဵၼ်ဢႃႇယုင်ႇၵေႃႈဝႃႈ ပဵၼ်ထၢတ်ႈၼမ်ႉၵေႃႈဝႃႈ။ ဢေႃႈ။ ယႃႇပေၵႂႃႇသူၼ်ၸႂ်မၼ်းၼႃႇ။ မၼ်းၶႂ်ႈၽပ်ႉ ၶႂ်ႈၽႅပ်ႉ ၶႂ်ႈသိုဝ်ႉၵေႃႈယဝ်ႉ ႁဝ်းလူဝ်ႇႁဵတ်းၵၢၼ်ႁဝ်းတိၵ်းတိၵ်းၵူၺ်း။ ၼင်ႇႁိုဝ်လႄႈ မၼ်းတေၸဵပ်းၶိုၼ်ႈဝႆး တုၵ်ႉၶဝႆးၼႆၵေႃႈ လူဝ်ႇႁဵတ်းတိၵ်းတိၵ်းၵူၺ်း။ ႁၼ်တႂ်ႈႁၼ်ၼိူဝ်တႄႉ မၼ်းပဵၼ်ၼိမိတ်ႈသဵင်ႈသဵင်ႈဢႃႈ။ ပေႃးၼႆ မႃးၼင်ႈၼႆ မိူဝ်ႈမႃးၵမ်းပူၼ်ႉဝႃႈၶႃႈ မၼ်းၸင်ႇသၢႆၾႆး မၼ်းၶၢဝ်ၶၢဝ် ဢဝ်မႃးထွင်ႇ ၸမ်ႉၼႃႈၶႃႈလႄႈ ပပ်ႉၵႅၼ်ႇၵႅၼ်ႇၵေႃႈ လႅင်းတိၵ်းတိၵ်းဢႃႈ။ ဢိူဝ်ႈ ၸႂ်ႈတႄႉမႃး။ ၵမ်းၼႆႉၵေႃႈ မၼ်းၼၼ်ႉထႅင်ႈႁႃႉၼႆႉ လပ်းၵႅၼ်ႇၵႅၼ်ႇၵေႃႈ လႅင်း သၢႆၾႆးၶၢဝ်ၶၢဝ်ၼၼ်ႉၼႃႇ မၼ်း မၼ်းလႆႈ မၼ်းပဵၼ်ဢၼ်တရၢႆးဢၼ်ၼၼ်ႉ။ ႁႃႉ။ ပဵၼ်ဢၼ်တရၢႆးမၢၵ်ႈဢၼ်ၼၼ်ႉ။ ဢေႃႈ။ ႁွင်ႉၼိမိတ်ႈၼႃႇ။ ႁၼ်ငဝ်းလႅင်းဝႃႈၼၼ်ႉ ပဵၼ်ႁွင်ႉ။ ဢေႃႈ ဢေႃႈ။ ပေႃးႁၼ်ငဝ်းလႅင်းၼႆႉ မၼ်းပဵၼ်ဢၼ်တရၢႆး။ ဢေႃႈ ဢေႃႈ ဢေႃႈ။ ပေႃးဢၼ်ၼင်ႈယဝ်ႉ ပႆႇႁၼ်ၸဵပ်း ႁႂ်ႈသုၶၵမ်းလဵဝ် ယဵၼ်ၵႂႃႇၵမ်းလဵဝ်ၵေႃႈ ပဵၼ်ဢၼ်တရၢႆးမၢၵ်ႈ။ ဢေႃႈ ပေႃးမႆႈၸဵပ်းဝႆႉ မၼ်းယဵၼ်ၵႂႃႇ ဢမ်ႇလႆႈ။ ဢမ်ႇလႆႈ ၼၼ်ႉၵေႃႈဢမ်ႇလီ။ ဢေႃႈ ဢေႃႈ။ ဢမ်ႇလီ ပဵၼ်ၼိမိတ်ႈဢႃႈ။ ဢေႃႈ ဢေႃႈ ဢေႃႈ။ ယႃႇပေၵႂႃႇၸွမ်းမၼ်းၼႃႇ။ ဢေႃႈ ၶႃႈဢမ်ႇၵႂႃႇၸွမ်းဢေႃႈ ၶႃႈၵေႃႈ ဢၼ်ပဵၼ်ဢၼတ်ႉတ ၶႃႈၵေႃႈ ဝူၼ်ႉပဵၼ်ဢၼတ်ႉတၶႃႈ။ မၼ်းၶႂ်ႈႁၼ်သင်ၵေႃႈယဝ်ႉဢႃႈ။ ဢေႃႈ ဢေႃႈ။ ၶႂ်ႈႁၼ်ၽြႃး ႁၼ်သင်ၵေႃႈ ယႃႇပေၵႂႃႇၸွမ်း။ ဢေႃႈ ဢေႃႈ ဢေႃႈ။ ၼႃႇ။ သႃႇထု။ ဢိူဝ်ႈ ပေႃးဢွၵ်ႇလူး ပဵၼ်ႁိုဝ်။ ၶႃႈတႄႉ သွင်ၽၢႆႇၼႆႉတႄႉ မၼ်းၸဵပ်းၽဵင်ႇၵၼ်ၼႃႇ၊ ၽဵင်ႇၵၼ်ၼႆႉ ႁႅင်းၵေႃႈဢမ်ႇႁႅင်း လွႆးၵေႃႈဢမ်ႇလွႆး၊ မၼ်းသမ်ႉၸဵပ်း သမ်ႉမႃးသၢၵ်ႈၶႆႈမႆႈ ဝႅတ်ႉဝႅတ်ႉ ဝႅတ်ႉဝႅတ်ႉၼႆႉ။ ပေႃးႁဝ်းတူၺ်းၵႂႃႇတွင်းတွင်းဝႃႈ ဢေႃႈ ၸဵပ်းၼႆႉ မၼ်းတေႁွင်ႉၵဝ် ဢၼတ်ႉတၼႆႉ လဵဝ်မၼ်းသမ်ႉႁၢႆၵႂႃႇ လဵဝ်မၼ်းယူႇ ယူႇထၢင်ႇၵၢင်ႉမၼ်း ၸဵပ်းမႃးမိူၼ်ၵဝ်ႇဝႆႉ တေဝႃႈႁႅင်းၵေႃႈဢမ်ႇႁႅင်း လွႆးၵေႃႈဢမ်ႇလွႆးၼႃႇ၊ မၼ်းမႃးၼႃႇ တင်းသွင်ၶေႃၼႆႉ မၼ်းၽဵင်ႇၵၼ်ၼႆႉၼၼ်ႉၼႃႇ။ ႁႂ်ႈမၼ်းႁႅင်းဢႃႈ။ လႆႈလွႆးလူင်းဢိတ်းၼိုင်ႈယဝ်ႉ။ ၵေႃႈႁႂ်ႈမၼ်းႁႅင်း ဢဝ်မီးၼီႈၼႃႇ ဢဝ်သုင်ဢိတ်းၼိုင်ႈဢႃႈ တၢင်ႇႁႂ်ႈမၼ်းၶိုၼ်ႈထိုင်ၼႆႉဢႃႈ။ ပေႃးၸိူင်ႉၼၼ်တႄႉ ႁႅင်းဢႃႈ။ ဢၼ်ႁႅင်ႈၼႆႉ မၼ်းပၢတ်ႇပူၼ်ႉဢၼ်ႁႅင်ႈမႃးၼႃႇ။ ဢေႃႈ ပေႃးဢမ်ႇပႆႇၽွမ်ႉတိူဝ်ႉၵေႃႈ ပေႃးယင်းၶူင်းလႆႈယူႇၵေႃႈ ၵေႃႈလီယူႇ။ မၼ်းတိုၵ်ႉၸဵပ်းမၼ်း မၼ်းၸဵပ်းၽဵင်ႇၽဵင်ႇၵၼ်တင်းသွင်ၽၢႆႇ။ ပေႃးဝႃႈမၼ်း ပေႃးႁႅင်းၶႂ်ႈမၼ်းႁႅင်းၼႆၵေႃႈ ဢဝ်တၢင်ၶိုၼ်ႈသုင်ဢိတ်းၼိုင်ႈ ႁႂ်ႈလိၼ်ၼႆႉၵမ်းလဵဝ် ႁႂ်ႈၶိုၼ်ႈတီႈၼိူဝ်ၼႆႉၵမ်းလဵဝ်။ ဢၼ်မၼ်းလႆႈၸဵပ်းလႆႈႁူႉၵမ်းလဵဝ်ဢႃႈ။ ပေႃးမၼ်းၶႂ်ႈၼူဝ်းၸၢၵ်ႈမၼ်းဝႆးၼိုင်ႈဢႃႈ။ မိူဝ်ႈလဵဝ်လူဝ်ႇၼူဝ်းၵႂႃႇမၼ်းမႃးၼႆႉၼႃႇ။ ၵေႃႈၸၢၵ်ႈမႂ်ႇၼႃႇ။ တၢင်ႇဢၼ်ၼုမ်ႇထၢမ်ၼၼ်ႉၵႃႈ။ မၼ်းၶႂ်ႈထၢမ်ၼႃႇ။ ဢူဝ်ႇၶေႇ။ ပွၵ်ႈဝူင်းလူးပဵၼ်ႁိုဝ်လႃႇ။ ဢေႃႈၶႃႈ ဝႆႈသႃၶႃႈ ၸဝ်ႈသၢဝ်ၶႃႈ။ ၸူဝ်ႈၼင်ႈတြႃးမႃးၼႆႉ တႄႉ ဝေႇတၼႃႇတႄႉ ၸဵပ်းၽဵင်ႇၵၼ်ၵူႈဝၼ်းဢေႃႈၶႃႈ။ မိူဝ်ႈၼႆႉၵေႃႈ ဝေႇတၼႃႇၶိုၼ်ႈမႃးႁႅင်းၶႃႈ ၵူၺ်းၼႃႇ လွင်ႈဝႆႉဝၢင်းတႄႉ ၶႅမ်ႉမႃးလိူဝ်ၵဝ်ႇ။ ႁႅင်းၼႆႉ မေႃဝႆႉဝၢင်းၼႆႉ ၵွပ်ႈပိူဝ်ႈဝႃႈ မေႃယၵ်ႉ ဢၼ်ၸဵပ်း ႁၼ်ၸဵပ်း ဢၼ်ၸဵပ်းၼႆႉ ဢမ်ႇၸႂ်ႈၸဵပ်းၵဝ်၊ ႁၼ်တိၼ်ၸဵပ်း ဢၼ်တိၼ်ၸဵပ်းၼႆႉ ဢမ်ႇၸႂ်ႈတိၼ်ၵဝ်ၼႆ မေႃဝႆႉဝၢင်းမႃးလႄႈ ယဵၼ်ၵၼ်မႃး မိူဝ်ႈၼႆႉတႄႉ ဢမ်ႇၽိုၼ်ႉၶႃႈ၊ မိူၼ်တၢင်းလႂ်ၵမ်းၵမ်းၽိုၼ်ႉၶႃႈဢေႃႈ။ ၵမ်းၵႂႃႇတၢင်းၼႃႈ ၵမ်းၵႂႃႇတၢင်းလင် ယူႇယူႇ ယဵၼ်လႆႈၵေႃႈ ၽိုၼ်ႉပဵၼ်ၼၼ်ၶႃႈ။ လွင်ႈဝေႇတၼႃႇၸဵပ်းတႄႉ မိူၼ်ၵဝ်ႇဝႆႉၶႃႈ၊ တေႃႈလဵဝ်ၵေႃႈ တိုၵ်ႉၸဵပ်းႁႅင်း ၸဵပ်းၽဵင်ႇၵၼ်ၶႃႈ။ ဢၼ်လမ်ႇလွင်ႈမၼ်းၼႆႉ မၼ်းလူဝ်ႇၽိုၼ်ႉၼၼ်ႉၵူၺ်း။ ဢေႃႈ။ မၼ်းလူဝ်ႇၽိုၼ်ႉယဝ်ႉၵေႃႈ တၢင်ႇသုင်။ ဢေႃႈ။ ၶိုဝ်းၽၢၼ်ႇသွင်တူဝ်ၼႆႉၵူၺ်း။ ဢေႃႈၶႃႈ ဢေႃႈၶႃႈ။ ၵွပ်ႈပိူဝ်ႈသင်လႃႇ ႁဝ်းဢမ်ႇယွမ်းႁပ်ႉမၼ်းၼႃႇ။ ဢေႃႈ။ မၼ်းၵိုင်ႉၵၢင်ႉမႃးသႂ်ႇၵမ်းလဵဝ် မၼ်းပႆႇၶႂ်ႈႁပ်ႉၼၼ်ႉၼႃႇ။ ဢေႃႈ။ ပေႃးမၼ်းဢူတ်း ဢူတ်း ယိူၼ်ႉ ယိူၼ်ႉ ယိူၼ်ႉၵႂႃႇၵေႃႈ ပေႃးမၼ်းၸဵပ်းမႃး မၼ်းၶႂ်ႈယိူၼ်ႉယဝ်ႉ တူဝ်ဢၼ်တီႈပူၼ်ႉမႃးၼၼ်ႉ။ ၸင်ႇဝႃႈ ပေႃးဝႃႈမၼ်းပွင်ႇၸႂ်မႃးၼၼ်ႉ တိၼ်ၸဵပ်း တိၼ်ဢမ်ႇမီး ၸဵပ်း ၸဵပ်းၵေႃႈဢမ်ႇမီး ပဵၼ်ဢၼတ်ႉတ။ ဢေႃႈၶႃႈ။ မၼ်းမႃးတီႈတိၼ်ၵေႃႈယဝ်ႉ မႃးတီႈၶႃၵေႃႈယဝ်ႉ မႃးတီႈၸဵပ်းၵေႃႈယဝ်ႉ မၼ်းဢမ်ႇမီး မၼ်းပဵၼ်ဢၼတ်ႉတၼႆႉ။ ပေႃးမၼ်းပွင်ႇၵမ်းၼိုင်ႈၵေႃႈ မၼ်းၵေႃႈယိူၼ်ႉၵႂႃႇလႆႈ။ ဢေႃႈၶႃႈ။ ပေႃးမၼ်းဢမ်ႇပွင်ႇၼႆ ဢၼတ်ႉတ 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 မၢင်ပွၵ်ႈၵေႃႈ ၶၢၼ်းဝူၼ်ႉပႅတ်ႈလႄႈ ပေႃးမၼ်းၸဵပ်းမႃးၵေႃႈ ၶႂ်ႈၽိုၼ်ႉမိူဝ်ႈတၢင်းလင်ပူၼ်ႉမႃး မၼ်းပဵၼ်ၸိူင်ႉၼၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ပွင်ႇၼႆႉတႄႉ ပွင်ႇဝႃႈမၼ်းပွင်ႇၼၼ်ႉၼႃႇ။ ဢေႃႈၶႃႈ။ ပေႃးမၼ်းပွင်ႇ ႁူႉလၢႆးမၼ်းယဝ်ႉၵေႃႈ ဢၼ်လမ်ႇလွင်ႈၼႆႉ ဢၼ်ၸဵပ်းမၼ်းႁၢႆဢမ်ႇႁၢႆ တုၵ်ႉၶမၼ်းႁၢႆဢမ်ႇႁၢႆၼႆႉ မၼ်းဢမ်ႇၸႂ်ႈပဵၼ်ၶေႃႈလမ်ႇလွင်ႈမၼ်း။ ဢေႃႈၶႃႈ။ ၵူၺ်းၵႃႈ ႁဝ်းၼင်ႈၼႆလႄႈ ႁႂ်ႈမၼ်းပေႃးပူၼ်ႉလႆႈ ႁႂ်ႈမၼ်းၽိုၼ်ႉၼၼ်ႉၵူၺ်း။ မၼ်းတေႁဵတ်းဢၵျူဝ်းမႃးၵေႃႈ။ ဢေႃႈၶႃႈ ဝေႇတၼႃႇလႆႈၶိုၼ်ႈမိူၼ်ၵဝ်ႇၵူၺ်းၼႃႇ မေႃဝႆႉဝၢင်းမႃး မေႃဝႆႉဝၢင်းၸႂ်မႃးၸိူင်ႉၼၼ်။ ဢၼ်ၼၼ်ႉၼႃႇ မၼ်းလူဝ်ႇမေႃဝႆႉဝၢင်းၸႂ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼၼ်ႉပဵၼ်ၶေႃႈလမ်ႇလွင်ႈၼႂ်းပိူၼ်ႈတီႈသုတ်းဢႃႈ။ လီဢေႃႈ။ တီႈပေႃႈလူဝ်ႇပဵၼ်ႁိုဝ်ၽွင်ႈ။ ပဵၼ်ႁိုဝ်ၵေႃႈလႃႈ။ ပဵၼ်ထမ်ႇမတႃႇ။ ၵႆႉပဵၼ်တီႈတွင်ႉဢႃႈ။ တွင်ႉမၼ်းတေ မၼ်းသတ်းမႃးၼႆႉ မၼ်းယိုတ်ႈတူဝ်ၵေႃႈ မၼ်းတိုၵ်ႉ ယိုတ်ႈတူဝ်ၵေႃႈတိုၵ်ႉ ၵွမ်ႈၵေႃႈတိုၵ်ႉ ၽႃႇသႃႇမၼ်းပဵၼ်ၼူၺ်ႇပဵၼ် မၼ်းသတ်းဝႆႉ။ တႄႉၵေႃႈ ပွၵ်ႈဝႃႈ ယိုတ်ႈတူဝ်လႆႈ ဢွၵ်ႇဢႃႈ ဢွၵ်ႇ။ ပေႃးဝႃႈမၼ်းၶိုၼ်ႈမႃးတႄႉ မၼ်းတႅင်ႈမႃးတၢင်းၼႃႈဢူၵ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းတိတ်းတွင်ႉၼႆႉၼႃႇ။ မူၺ်ၵေႃႈ သမ်ႉမႃးၶမ် ၸိူင်ႉၼႆ။ ဢေႃႈ ပဵၼ်သွင်ပွၵ်ႈဢႃႈ မိူဝ်ႈဝႃးပွၵ်ႈ မိူဝ်ႈၼႆႉပွၵ်ႈ။ ဢူဝ်ႈ ယၢပ်ႇၸွမ်းသွင်ဢၼ်ၵေႃႈလႆႈယူႇ၊ ယၢပ်ႇဢဝ်သွင်ဢၼ်ၼေႃႈ။ မၼ်းၼူၼ်ႉၼႆႉၵေႃႈလႆႈဝႃႈ၊ ယၢပ်ႇဢဝ်တင်းသွင်ဢၼ်ၵေႃႈလႆႈ။ ပဵၼ်ၸိူင်ႉၼၼ်ၵေႃႈသႄႈ၊ တႄႇဝႃႈ ယူႇယူႇၼႆႉ မၼ်းပေႃးဢွတ်းဢွတ်း ပႆထွၼ်ၵေႃႈ ၼိုင်တူဝ်လႆႈ ယိုတ်ႈတူဝ်လႆႈ ဢွၵ်ႇ ဢွၵ်ႇ မၼ်းသွင်ပဵၼ်တွပ်ႇၼႆႉ။ ၽိုၼ်ႉတႄႉၵေႃႈ ယင်းၽိုၼ်ႉၼႆႉ။ ႁႃး။ ၽိုၼ်ႉယူႇဢႃႈ ၽိုၼ်ႉၵႃႈ။ ၽိုၼ်ႉၼႆႉ ၶႃႈမႃးၽိုၼ်ႉ ၵူၺ်းလႆႈၶႃႈဢိတ်းၼိုင်ႈ လႆႈယူႇ ပေႃးလုမ်းသမိုဝ်းၶႃႈ လႆႈၶႃႈတင်းတႂ်ႈၵႄႈ။ တီႈပေႃႈၼင်ႈတၢင်ဝႃႈ မၼ်းတၢင်ၵႃႈ မၼ်းတၢင်သုင်ၵႃႈ။ ၶႃႈတၢင်ႁႂ်ႈၼႆႉ ၶႃႈတၢင်ဢဝ် တၢင် တၢင် ၶႃႈတၢင်ၶႃႈသၢႆႉဢေႃႈ။ ပေႃးၸိူင်ႉၼၼ်တႄႉ ဢွတ်းဢဝ်ဢႃႈ ပေႃးဢွတ်းဢဝ် မၼ်းတေႁၢႆပႆၼႃႇ။ တူဝ်ၼႆႉပေႃးသိုဝ်ႈ။ ပေႃးဝႃႈမၼ်းတွင်ႉၸဵပ်းၼႆႉ တွင်ႉမၼ်းမီး။ ပေႃးမၼ်းတွင်ႉ မၼ်းပေႃး ၵိၼ်သမိုဝ်းသီႇမူႇ ယဝ်ႉ ပေႃးၵေႃႈ သမ်ႉဢေးသျေးယူႇ မၢင်ပွၵ်ႈၵေႃႈ သမ်ႉဢလူဝ်း တႃႇသေႇလႆႈသၢတ်ႈ ပေႃးၵေႃႈ ယဝ်ႉ တူဝ်ဢိတ်း ပႆႇမၼ်းမႃးၵေႃႈ ဢမ်ႇလႆႈ ပေႃးလႆႈ။ ၸႂ်ႈ ပေႃးမၼ်းမႃးတီႈၵွၼ်ႈတွင်ႉၼၼ်ႉ ဢီႇပေႃႇလူဝ်ႇဝူၼ်ႉ ဢီႇပေႃႇလူဝ်ႇပိၸႃႇရၼႃႇဝႃႈ တွင်ႉၼႆႉၵေႃႈ ဢမ်ႇမီး။ ဝႃႈၸိူင်ႉၼၼ်ၼႃႇ တွင်ႉဢၼ်တီႈမၼ်းပဵၼ်ယူႇ မိူဝ်ႈလဵဝ်ၵေႃႈ မၼ်းမီး မၼ်းပဵၼ်ဢၼတ်ႉတၼႃႇ။ ဢေႃႈ မၢင်ပွၵ်ႈၵေႃႈ သင်မၼ်းၼင်ႇပဵၼ် သင်ဝႃႈသတ်းဝႆႉဢႃႈလႄႈ မၼ်း မၼ်းၶႂ်ႈသတ်း ၶႂ်ႈၵႅၼ်ႇ ၶႂ်ႈသင်ၵေႃႈယဝ်ႉ ႁဝ်းယႃႇပေပႆပိုတ်ႇႁွင်ႇ ယႃႇပေပႆ ၸႅင်ႈ။ တႄႉ ၼိုင်ႈၼိုင်ႈၵေႃႈ ၼိုင်ႈသမ်ႉ ၸဵပ်းၵၼ်ၼႃႇ ၼႃႇ ပေႃးၵၼ်ၸႂ် ၵၼ်ၸႂ်ဝႆႉၼႆ။ ယႃႇပေၵၼ်ၼၼ်ႉၼႃႇ။ ယႃႇပေၵၼ်ႈၼၼ်ႉၼႃႇ။ ပေႃးလႆႈယိုဝ်းတူဝ်လႆႈ ဢိုဝ်ႈဢွၵ်ႇ ဢိုဝ်ႈဢွၵ်ႇ ဢဝ်လွမ်ဢွၵ်ႇမႃး ၽွင်ႈတီႈၶႅၼ်။ ပေႃးႁဝ်းယိင်ႈၵၼ်ႈၵေႃႈ မၼ်းၶႅင်ၼႃႇ။ ၵၼ်ႈၵေႃႈၶႅင် ၶႅင် ၶႅင်လူင်။ ဢေႃႈ တေပွႆႇဝႆႉ ၵေႃႈပေႃးလႆႈတိုင်တွင်ႉ တိုင်တွင်ႉဢွၵ်ႇလႄႈ။ ပေႃးႁမ်ႈ ႁမ်ႈၵေႃႈပဵၼ်ၵဵဝ်ႇၼေႃႈ။ ဢသင်မၼ်းၶႂ်ႈၸပ်းမႃးၵေႃႈ ပဵၼ်ၵဵဝ်ႇ ပဵၼ်သင်လႄႈ။ မၼ်းပဵၼ်သင် မၼ်းပဵၼ်ၵွၼ်ႈ ပဵၼ်ၵမ် ပဵၼ်ႁူၺ်ႇ ပဵၼ်သင်မႃးၵေႃႈ မၼ်းပဵၼ်ဢၼတ်ႉတၼႆ။ ဢေႃႈၶႃႈ။ ပဵၼ်တႄႉ မၼ်းပေႃးပဵၼ်ၼမ်ယဝ်ႉၵႃႈ မိူဝ်ႈလဵဝ်။ မိူဝ်ႈလဵဝ်ၵေႃႈ ပဵၼ်ယူႇဝႃႈ။ ပဵၼ်မႃးမွၵ်ႈ ပဵၼ်ၵေႃႈ မွၵ်ႈၶၢႆၼႃႇလီႇ ၸိူင်ႉၼႆၵေႃႈ ဢေႃႈ မွၵ်ႈၶၢႆၼႃႇလီႇ ၸိူင်ႉၼႆၵေႃႈ မိူဝ်ႈမႂ်ႇမႂ်ႇမၼ်းၵူၺ်းၵႃႈ မိူဝ်ႈတီႈၼင်ႇၵူၺ်းၵႃႈ။ မႂ်ႇမႂ်ႇၼႆႉ မၼ်းပဵၼ် ယူႇၼႆႉ မၼ်းပေႃးပဵၼ်မႃး မၼ်းပေႃးတႄႉ မၼ်းၶႂ်ႈပဵၼ်တႄႉၵေႃႈ မၼ်းပဵၼ်ၼႃႇ။ ဢေႃႈ မၼ်းပဵၼ်ယဝ်ႉၵႃႈမဵဝ်းၼိုင်ႈဢႃႈၼႃႇ ယႃႇပေၵူဝ်မၼ်းၼႃႇ။ ယႃႇပေၵူဝ် မၼ်းပဵၼ်တႂ်ႈပဵၼ်ၼိူဝ် ၸုၼ်ႉမၼ်းတိၵ်းတိၵ်းဢႃႈ။ မၼ်းပေႃးၵေႃႈ ၶိုၼ်ႈ ႁဵၼ်းၶိုၼ်ႈၵေႃႈ မၼ်းၵေႃႈပဵၼ်လႆၶႃႁႃ တူၺ်းလွႆးသင်ၼႆႉ ဝႆႉတူဝ်ၽဵင်ႇၽဵင်ႇဢႃႈၼႃႇ ဝႃႈသင် သင်ဝႃႈၼင်ၽဵင်ႇဝႆႉၵေႃႈ ဝႃႈၸွမ်းပဵၼ်မၼ်း။ ယႃႇပေၽိုၼ်ႉၵေႃႈယဝ်ႉဢႃႈ။ ၽိုၼ်ႉ ၽိုၼ်ႉၶႃႈ ၽိုၼ်ႉ။ ပၢႆၶႃၼႆႉ ၶွၼ်တၢင်းတႂ်ႈၼႆႉ ယင်းပွၵ်ႈၼိုင်ႈလႆႈယူႇ လႆႈပၢႆၶႃ။ လီဢႃႈ။ ပဵၼ်ၼေႃႈ သူမ်ပုၼ်း။ ဢေႃႈ ဝၼ်းၼႆႉ ၶႂ်ႈၸဵပ်းဝႆႉဢႃႈ။ ႁႃး။ ဝၼ်းၼႆႉ ၶႂ်ႈၸဵပ်းႁႅင်းဝႆႉဢႃႈ။ လႆႈႁဵတ်းႁိုင်ၼႃႇလူး။ ဢေႃႈ ၶၢမ်ႇလႆႈ ဝၼ်းၼႆႉ ပွႆႇဝၢင်းဢဝ်။ ၼႆႉ မိူဝ်ႈဝႃးၵၢင်ၼႂ် လႆႈၽိုၼ်ႉၼႃႇ။ ယႃႇပေၽိုၼ်ႉၵႃႈ။ ၽိုၼ်ႉယူႇဢႃႈ။ ၽိုၼ်ႉၼေႃႈ။ မိူဝ်ႈၼႆႉ ၶိင်ႇၼႆႉ ယဝ်ႉၵေႃႈ မိူဝ်ႈဝႃးၵၢင်ၼႂ်။ မၼ်းၶႂ်ႈပဵၼ်သင်ၵေႃႈ ယႃႇပေၽိုၼ်ႉၼႆ။ ဢေႃႈ။ ပေႃးဢမ်ႇၽိုၼ်ႉ ပေႃးဢမ်ႇၽိုၼ်ႉၵေႃႈ ၽၢၼ်ယဝ်ႉဢႃႈ။ ဢၼ်ပေႃးဢွၵ်ႇၶႃႈၼႃႇ ပေႃးဢွၵ်ႇလူး ပဵၼ်ႁိုဝ်။ ဝႆႈသႃႇၶႃႈ ၸဝ်ႈသြႃႇ။ ဢေႃႈ။ တၢင်းၶွတ်ႇဢွၼ်တၢင်းႁေ တၢင်းၶွတ်ႇပၢတ်ႈၼႆႉၼႆႉ တႅၵ်ႇတၢင်ႇၵၼ်ၼေႃႈ။ ဢေႃႈ။ ၶွတ်ႇထီႉသွင်ၼႆႉ 1 ဝၼ်း 2 ဝၼ်းၼၼ်ႉတႄႉ မိူၼ်ၶႃႈလၢတ်ႈၼႄၸဝ်ႈသြႃႇၼၼ်ႉၼႃႇ မၼ်းၶႂ်ႈၸွတ်ႇမူတ်းဢႃႈ မိူင်းတႆးၼႆႉၵႂႃႇ။ မိၼ်းမိူဝ်ႈဝႃးမႃးမိူဝ်ႈၼႆႉၶႃႈ တဝ်မၼ်းၼႆႉတႄႉ ၶႃႈတိုၼ်းထွမ်ႇၵႂၢမ်းမၼ်းၼေႃႈ။ တူဝ်မၼ်းႁႂ်ႈယူႇတီႈလဵဝ်ၼႆၵေႃႈ ၶဝ်ႈတီႈၶဝ်ႈတၢင်းဢဝ်ၶႃႈ မိူဝ်ႈလဵဝ်တႄႉ။ ၵူၺ်းဢၼ်ၽူဝ်ႇမႃး ဢၼ်ပေႃႇမႃး ဢၼ်မၼ်းသွၼ်မႃးၼႂ်းတူဝ်ႁဝ်းၼႆႉ တႄႉတႄႉ မၼ်းဢမ်ႇယၢပ်ႇၶႃႈလူး၊ မၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉလႄႈ မၼ်းလူဝ်ႇႁဵတ်းၸွမ်း ဢၼ်မၼ်းပဵၼ်ၵူၺ်းၶႃႈၼႃႇ။ ၸဵပ်းၵေႃႈ ႁဝ်းဢမ်ႇပေလူဝ်ႇၵႂႃႇၵၼ်ႈႁႅင်းႁႂ်ႈမၼ်း ၵၼ်ႈၸဵပ်းမၼ်းႁႅင်း၊ ပွႆႇမၼ်းပဵၼ်ထမ်ႇမၸၢတ်ႈ မၼ်းၵေႃႈ လူမ် လူမ်ၵၢင်မၼ်းၼေႃႈ။ ဢၼ်ၵမ်ႈၽွင်ႈၼႆႉ မၼ်းဢွၵ်ႇမႃးၼႆႉ မၼ်းတႅၵ်ႇတုပ်ႉတႅၵ်ႇတၢပ်ႈပႆမီးဢႃႈ၊ ပၢတ်ႈၼႆႉ မၼ်းပဵၼ်ၶႃႈ ၸဵပ်းယူႇ။ ပေႃးၸဵပ်းယဝ်ႉၵေႃႈ ၶႃႈၵေႃႈဢမ်ႇၵၼ်ႈ။ ၵေႃႈ မိူၼ်သြႃႇၸဝ်ႈဝႃႈၼၼ်ႉၼႃႇ ၵမ်းမိူဝ်ႈဝႃး မိူဝ်ႈသိုၼ်းယဝ်ႉၼေႃႈ ၶႃႈလႆႈထၢမ်ဝႃႈ ဢၢႆႈႁဵတ်းသင်လႄႈ ၵၢၼ်ၸဵပ်းၼႆႉ မၼ်းဢမ်ႇၶႂ်ႈၶိုၼ်ႈၶႃႈၼႆ ၶႃႈဢမ်ႇယွင်ႈတၢင်ႇတီႈၵေႃႈ မိူဝ်ႈလဵဝ်ၼႆႉ ၶႃႈၸၼ် ၸၼ် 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 ၸုၼ်မၼ်းပေႃးတိုၵ်းဢႃႈ။ ၶႃႈဢမ်ႇၸွမ်းမၼ်း ၶႃႈဢမ်ႇတဵၼ်ႈ ၶႃႈဢမ်ႇတွၵ်ႇဢႃႈ ၶႃႈဢမ်ႇၽိုၼ်ႉဢႃႈ။ ပေႃးဢမ်ႇၽိုၼ်ႉတဵၼ်ႈတွၵ်ႇ မၼ်းမိူၼ်ၼင်ႇလၵ်းထိၶႃႈလူး မဵဝ်းၼႆႉ ၼိုင်ႈႁဝ်းတဵၼ်ႈ ၼိုင်ႈမၼ်းႁုတ်း ၼိုင်ႈတဵၼ်ႈၶဝ်ႈ ၼိုင်ႈႁုတ်းၶဝ်ႈ ႁုတ်းၶဝ်ႈလႄႈ ၼိုင်ႈတဵၼ်ႈၸဵပ်းဢႃႈ ၼိုင်ႈတဵၼ်ႈၼိုင်ႈၸဵပ်း။ ယၢင်ႇၼၼ် ႁဝ်းလူဝ်ႇယူႇတီႈလဵဝ် ၼိမ်ၼိမ်ႁေလႄႈ ပႃးႁပ်ႉႁူႉလွင်ႈမၼ်းပဵၼ်လူႉ ပဵၼ်လူႉ ပဵၼ်လူႉႁေလႄႈ ဢေႃႈ မၼ်းဢမ်ႇၸႂ်ႈ ဢၼ်ၸဵပ်းၵေႃႈ ဢမ်ႇၸႂ်ႈၶွင်ၵဝ်လူး၊ ၸဵပ်းၵေႃႈ မၼ်းဢမ်ႇမီးလႄႈ ပေႃးမႃးဢဝ်သွင်တူဝ်ၼႆႉ မႃးတတ်းလႄႈ ဢၼ်ၵေႃႈ ဢၼ်ၶိုၼ်ႈၸႂ်ႉဝႃႈ ၸဵပ်းၼႆႉ ပဵၼ်ဢတ်ႉတလူး၊ ဢၼ်ဝႃႈဢမ်ႇၸဵပ်းၼႆႉ ပဵၼ်ဢၼတ်ႉတလႄႈၼႆ မၼ်းဢဝ်သွင်တူဝ်ၼႆႉ ႁဵတ်းၵၢၼ်မၼ်းၼႆၵေႃႈ တီႈတႄႉမၼ်း လူမ်လူမ်ၵႂႃႇၵူၺ်းဢေႃႈ တီႈတႄႉမၼ်း။ ၵေႃႈ မိူဝ်ႈၼႆႉမႃးၼႆႉ ဢေႃႈ လႆႈဝႃႈသိုဝ်ႈၸႂ်ဢေႃႈ ပုၼ်ႈတႃႇပေႃႈႁဝ်း ဢဝ်ဝႃႈ ဢၼ်လႆႈမီးၶၢမ်ႇၸႃးၼႂ်းတူဝ်ၶႃႈၼေႃႈ။ သမ်ႉထႅင်ႈၵေႃႈ ၶႂ်ႈပၼ်ႁႅင်းယေႃးၵီႇႁဝ်းၶဝ် ၵူႈၵေႃႉ ယႃႇပေထေႃႉ ယႃႇပေထွႆ။ ၵၢၼ်ဢၼ်ႁူႉၸၵ်းၸဵပ်းၼႆႉ မၼ်းပႆႇႁၼ် မၼ်းပႆႇလႆႈတြႃး။ ဢၼ်ၸဵပ်းၼၼ်ႉ တီႈတႄႉလႄႈ ႁဝ်းမႃးႁႃၸဵပ်းဢဝ်၊ ပေႃးႁဝ်းပႆႇႁူႉၸၵ်းၸဵပ်းၵေႃႈ ႁဝ်းပႆႇႁူႉတီႈပွင်ႇမၼ်း။ လႃႈ တီႈၸဵပ်းၼၼ်ႉၼႆႉ ႁႂ်ႈၶတ်းၸႂ်တွင်းပၼ် တီႈၸဵပ်းၼၼ်ႉၼႆႉ မေႃဝႆႉၸႂ်ဝႆႉဝၢင်း တီႈၸဵပ်းၼၼ်ႉႁေလႄႈ ၶတ်းၸႂ်ႁႂ်ႈယဵၼ်လႆႈၼႃႇ။ ယႃႇ ဢၼ်ဢႃႇယုင်ႇ ဢၼ်ၽူဝ်ႇမႃး ဢၼ်ပေႃႇမႃး ၸိူဝ်းၼၼ်ႉၵေႃႈ ပေႃးဝႃႈမၼ်းၸဵပ်းၼၵ်းၵေႃႈ မၼ်းဢမ်ႇၵႂႃႇမီးဢဝ် ဢႃႇယုင်ႇတၢင်းၼွၵ်ႈၼၼ်ႉ။ ၼေႃႈ ၵမ်း ယၢမ်ႈၵႂႃႇႁဵတ်းဢီႈသင်ၵေႃႈမီးဢႃႈ မိူဝ်ႈလဵဝ်သႃႇ ဝၼ်းသွင်ဝၼ်းၼႆႉ ၵႂႃႇတဝ်ၼႂ်းၵႃႇရႃႇဢူဝ်ႇၵေႇဝႃႈ ၶလပ်ႉၵႃႈလႂ်ၵႂႃႇမူတ်းဢႃႈ။ ၵႂႃႇၽႅဝ် ဢမေႇရိၵၢၼ်ႇပုၼ်ႉၵွၼ်ႇယူႇ တူၺ်းတီႈၵႃႇ ဢၼ်ၵႂႃႇမႃးၼႆႉ မၼ်းလၢတ်ႈၼႄမူတ်းဢႃႈၼႃႇ လွင်ႈဢၼ်လီလၢႆလၢႆလႄႈ။ ပေႃးႁဝ်းတီႉမၼ်းလႆႈဢဝ် မႃးၶဝ်ႈပွင်ႇ ၶဝ်ႈတီႈၶဝ်ႈတၢင်းမၼ်းဢဝ်ၼႆ မၼ်းႁဵတ်းႁႂ်ႈႁဝ်းလူင်လိုမ်းပႅတ်ႈမူတ်းဢဝ်ဢႃႈ။ တြႃးၼႆႉ တီႈတႄႉတႄႉၵေႃႈ ယၢပ်ႇႁႃႉ ယၢပ်ႇဢေႃႈ။ ငၢႆႈၼႃႇႁႃႉ ဢမ်ႇငၢႆႈၶႃႈ ယၢပ်ႇဢေႃႈ။ တႄႉႁဝ်းလူဝ်ႇမေႃဢဝ် မေႃတူၺ်း မေႃၸွမ်းငဝ်းလၢႆးဝႆႉ။ တိုၵ်းသူၼ်းၵူႈၵေႃႉၼႆ ႁႂ်ႈၶတ်းၸႂ်ၶွင်ၽႂ်မၼ်းလီၵမ်းၶႃႈ။ သႃႇထုၶႃႈ ၸဝ်ႈ။ ဢေႃႈ လီ။ ဢွၵ်ႇငဝ်းဝၼ်းၼေႃႈ ပဵၼ်ႁိုဝ်။ ၶႃႈ ၼိုင်ႈဝၼ်းမီးသီႇပၢင်ၼႆႉ ဢၼ်ၶႃႈသူႇလႆႈၼႆႉ ၼိုင်ႈပၢင်ၶႃႈ။ ၶၢဝ်းယၢမ်း 8 မူင်းထိုင် 10 မူင်းၼႆႉ ပဵၼ်ယၢမ်းမၢၼ်ႇတႃႇၶႃႈ။ ပေႃးဝႃႈ 1 မူင်းထိုင် 3 မူင်းၼႆႉ ပဵၼ်ယၢမ်းၵႅၼ်ႇတႃႇၶႃႈ။ ၵွပ်ႈဝႃႈ မႆႈၵေႃႈမႆႈ ဝေႇတၼႃႇၵေႃႈႁႅင်း သဵင်ၵေႃႈမေႃး ၸႂ်ၵေႃႈသုၵ်ႉသၵ်ႉ။ မိူဝ်ႈတႄႇတႄႇမႃးတႄႉ ပေႃးမႃးယဝ်ႉ 2-3 ဝၼ်း ၶႂ်ႈမိူဝ်းၵမ်းလဵဝ်ၶႃႈဢေႃႈ။ ၵူႈပွၵ်ႈတႄႉ ပေႃးၺႃးဝေႇတၼႃႇၼႆ ၶႂ်ႈပၢႆႈ ၶႂ်ႈႁႃလၢႆးၽိုၼ်ႉ။ မိူဝ်ႈလဵဝ်ၼႆႉ ၼမ်ႉတွၼ်းမၼ်း ၶႃႈလႆႈဢီႈသင်ၼႆ ၶႂ်ႈမိူၼ်ၼင်ႇပူႇသိၼ်ၵေႃႉၼႆႉၶႃႈ ႁတ်းယၵ်ႉမၼ်းမႃးလႄႈလွႆးၶႃႈ ႁတ်းပွႆႇဝၢင်းမၼ်းမႃးၼႆ။ ဢၼ်ၼႆႉတႄႉပဵၼ် ပေႃးၶတ်းၶႃႈၼႆ လႆႈၼိုင်ႈ သီႇပၢင်ၼႆႉ ၶႃႈတေလႆႈၼိုင်ႈပၢင် ဢၼ်ပဵင်းၸႂ်ပဵင်းၶေႃး။ ၵမ်းၼႆႉ ၸဝ်ႈမိူဝ်ႈဝႃး မႃးပၼ်တၢင်းႁၼ်ထိုင်ဝႃႈ ပေႃးပႆႇပႄႉႁႅင်းတႄႉတႄႉၼႆ ယႃႇပေၼႅတ်ႈၶတ်းၶႃ ၼႆၶႃႈၼႃႇ။ ႁႂ်ႈၶႃႈ သၢၼ်ၶတ်းမၼ်းတူၺ်း လုၵ်ႉတီႈၶႂႃတၢင်ႇသၢႆႉၼႆႉ ယႃႇပေႁဵတ်း တၢင်ႇတူၺ်းၽၢႆႇလဵဝ် သၢႆႉတၢင်ႇၶႂႃတၢင်ႇသုင်သုင်ၼႆၶႃႈ။ မၢင်တူၺ်း မိူဝ်ႈၼႆႉၵၢင်ၼႂ် ၶႂ်ႈၵူဝ်ဝႆႉၶႃႈ ၸဵပ်းၶႃႈ။ ဢေႃႈ တူဝ်ထူပ်းတႄႉ မီးၸိူင်ႉၼႆၵူၺ်းၶႃႈ။ ၶႅမ်ႉမႃးၸိူင်ႉၼၼ် မၼ်းလူဝ်ႇႁတ်းၵၼ်ၼႃႇ လူဝ်ႇယွမ်းႁပ်ႉၼၼ်ႉၼႃႇၼေႃႈ။ ပေႃးလူဝ်ႇပဵၼ်ၼႆ။ မႂ်ႇသုင်ၶႃႈ ၶႃႈၵေႃႈၸဵပ်းၼႆႉၸဵပ်းယူႇ ဝၼ်းၼႆႉၵေႃႈၸဵပ်းမိူၼ်ၵၼ်။ ဢေႃႈ ဝၼ်းၼႆႉ တၢင်းၸဵပ်းၼႆႉ ၶႃႈၵေႃႈၸဵပ်းၵူႈဝၼ်းၼႃႇ တႄႇဝႃႈ မၼ်းၸဵပ်းတွၼ်ႈတႃႇၸိူင်ႉၼႆၵေႃႈလႄႈ မၼ်းမႆႈဢမ်ႇႁွၼ်ႈ မၼ်းသိုပ်ႇသင်ၼင်ႇၵဝ်ႇၶႃႈ။ လႄႈၶႃႈၵေႃႈဝႃႈ တိုၼ်းဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ၶႃႈၵေႃႈဝႃႈ ဢၼ်ၼၼ်ႉတႃႉ ဢၼ်ၼၼ်ႉတႃႉ မၼ်းၵေႃႈပိူင်ႈၸႂ်ၵႂႃႇ ၶႃႈၵေႃႈ ၸႂ်လီၵပ်းၸိူင်ႉၼႆၵူၺ်း မၼ်းၼႆႉၸဵပ်းၶိုၼ်ႈႁူဝ်ၶိုၼ်ႈသင် မၼ်းၵေႃႈမီးၶႃႈ။ ပေႃးဢမ်ႇႁၼ်ၸဵပ်းဢႃႈ။ ဢၼ်မီးၵေႃႈၸဵပ်းယၢင်ႇလဵဝ်ၼၼ်ႉၶႃႈ။ ဢေႃႈ ဢမ်ႇႁၼ် ဢၼ်တၢင်းႁၼ်ၼႆႉၶႃႈ ဢမ်ႇႁၼ်သင်ၶႃႈ။ ႁၼ်ၸဵပ်းဝႆႉၼေႃႈ။ ဢေႃႈၶႃႈ။ ၸဵပ်းထိုင်ၸႂ်ယူႇၼေႃႈ။ ဢၼ်ၸဵပ်းထိုင်ႁူဝ်ၸႂ်တႄႉ မၼ်းၸဵပ်းၶႃႈ၊ မၼ်းၸဵပ်းၵေႃႈတွၼ်ႈ ၸဵပ်းၸွမ်းၵူၼ်ႇ ၸွမ်းဢႅဝ် ၸွမ်းသင်ၼၼ်ႉၼေႃႈ။ ဢေႃႈၶႃႈ၊ ဢႅဝ်ၵေႃႈဢမ်ႇပေႃးၵႃႈႁိုဝ်တႄႉ တွၼ်ႈတၢင်းၼႆႉၵူၺ်းၶႃႈ။ ၸဵပ်းႁႅင်းဢႃႈ ၸဵပ်းၼမ်ဢႃႈ။ ဢၼ်ႁႅင်းတႄႉၵေႃႈ ဢမ်ႇပေႃးႁႅင်းၶႃႈၵေႃႈ ယိူၼ်ႉဢဝ်ၵေႃႈ ၶႃႈဝႃႈ ဢၼ်ၼၼ်ႉတႃႉ ဢၼ်ၼၼ်ႉတႃႉ ၶႃႈဝႃႈ တီႈၼႆႈၵေႃႈ တႄႉၵေႃႈ မၼ်းၵေႃႈႁၢႆၵႂႃႇ။ ၶႂ်ႈမၼ်းၸဵပ်းႁႅင်းဝႃႈ မၼ်းၶႂ်ႈၸဵပ်းႁႅင်းၵႃႈ။ ဢေႃႈ ဢၼ်ၼႆႉ ၸဵပ်းႁႅင်းတႄႉတႄႉ မၼ်းၵေႃႈဢမ်ႇၸဵပ်းႁႅင်းၶႃႈ။ တႄႉဝႃႈ ၶႃႈၵေႃႈ ၸႂ်ႈ ပေႃးႁဝ်းၼင်ႈသိုဝ်ႈၼႆ ၼင်ႈၼႆၸဝ်ႈ တႄႉလူး။ မၢင်ပွၵ်ႈၼႆႉ ၵူၺ်းၸႃႉၶႃႈ ဝႃႈၼႆႉ ၶႃႈၶိုၼ်းတၢင်ႇၸိူင်ႉၼႆၶႃႈ။ လႄႈ 2 ဝၼ်းမႃးၼႆႉ ၶႃႈဢဝ်ဢၼ်သၢႆႉတၢင်ႇၵႂႃႇ တႄႉမၼ်းၵေႃႈ မၼ်း ဢဝ် ၸႂ်ႈ ပေႃးႁဝ်းတၢင်ႇၶိုၼ်ႈၵႂႃႇတၢင်းၼိူဝ်ဢိတ်းၼိုင်ႈၼႆ ၵမ်းၼႆႉ။ ဢေႃႈ တၢင်ႇၶိုၼ်ႈၸိူင်ႉၼႆၵႃႈ။ တၢင်ႇၶိုၼ်ႈတၢင်းၼိူဝ်ၼႆႉ။ ဢေႃႈၶႃႈ ဢၼ်ၼၼ်ႉၸဵပ်းမၼ်းပေႃးၼႃႇ။ ဢေႃႈ မၼ်းၵေႃႈၼႆႉၵူၺ်းၶႃႈ။ မၼ်းၸဵပ်းၼႆႉ တႄႉမၼ်းၶိုၼ်ႈတၢင်းၼိူဝ် တႄႉမၼ်းၵေႃႈဢမ်ႇၶိုၼ်ႈၶႃႈ။ မၼ်းၶိုၼ်ႈဢိတ်းၵူၺ်းၼႃႇ မၼ်းၶိုၼ်ႈ ဢေႃႈ ၼမ်ၼႃႇ။ မၼ်းၶိုၼ်ႈဢိတ်းလႄႈၵေႃႈ ၶဝ်ဝႃႈ ၸႂ်ႈ ပေႃးႁဝ်းၼင်ႈၵမ်းၼႆႉၼႆႉ ႁိုဝ်တၢင်ႇသုင်ဢိတ်းၼိုင်ႈၼႃႇ။ ဢေႃႈၶႃႈ ဢေႃႈၶႃႈ ၶဝ်ဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် မၼ်းပဵၼ်ၶွင်ဢၼ်ၼၼ်ႉတႃႉ ၶဝ်ဝႃႈၸိူင်ႉၼႆၵေႃႈ မၼ်းၵေႃႈပိူင်ႈၵႂႃႇၶႃႈ။ ဢၢႆႈယႂ်ႇယႂ်ႇမၼ်းၼႆႉ ၶႃပေႃႈႁဝ်းၼၼ်ႉၼႃႇ ဢဝ်တၢင်ႇသုင်ဢိတ်းၼိုင်ႈ။ ဢေႃႈၶႃႈ ဢေႃႈၶႃႈ။ ဢဝ်မႃးတၢင်းၵဝ်ႇၼႆႉဢိတ်းၼိုင်ႈ။ ဢၼ်ၼႆႉဢႃႈ။ ဢေႃႈ ဢေႃႈ ယႃႇပေတၢင်ႇတႅမ်ႇၼေႃႈ။ ဢေႃႈၶႃႈ။ ပေႃးၸိူင်ႉၼၼ် မၼ်းတေၸဵပ်းႁဵင်ႁႅင်းမႃး။ ဢေႃႈၶႃႈ။ တႄႉ 2 ဝၼ်းၼႆႉ ၶႃႈၵေႃႈဢမ်ႇၽိုၼ်ႉမၼ်းလႆႈဢႃႈ။ ဢၼ်ၽိုၼ်ႉၼႆႉ ၶႃႈၵေႃႈဢမ်ႇၽိုၼ်ႉဢႃႈ။ မိူဝ်ႈၵေႃႈၸႃႉမႃး ဝၼ်း ၼႆႉၽိုၼ်ႉယူႇဢႃႈ။ ဢၼ်မိူဝ်ႈမႃးမႂ်ႇၼႆႉ ၶႃႈၽိုၼ်ႉပွၵ်ႈၼိုင်ႈ သွင် မၼ်းယဵၼ်လႆႈ ၶႃႈဝႃႈသေ လႄႈၵေႃႈ 2 ဝၼ်းမႃးၼႆႉ ၶႃႈၵေႃႈဢမ်ႇၽိုၼ်ႉ လႄႈၵေႃႈ ၶႃႈတၢင်ႇၽၢႆႇၼႂ်းၽၢႆႇၼၼ်ႉၼႃႇ။ ဢေႃႈ။ ပဵၼ်ၸိူင်ႉၼႆၶႃႈ။ ယႃႇပေၽိုၼ်ႉဝႆႉယဝ်ႉၼေႃႈ။ ဢေႃႈၶႃႈ ၵမ်းၼႆႉၵူၺ်းၶႃႈ။ လီ လႄႈၼေႃႈ။ ဢဝ် ဢွင်ႇလူႇ ပဵၼ်ႁိုဝ်။ ဢေႃႈ ၸဵပ်းလႄႈမႃးလီၶႃႈ။ ဢၢႆႈၸဵပ်းႁူဝ်ၶဝ်ႇ ႁူဝ်ၶဝ်ႇၵေႃႈလႆႈၶႃႈ ၸဵပ်း။ သမ်ႉဝူၼ်ႉၸိူင်ႉလႃႇ။ ဢေႃႈ ပေႃးဝႃႈဢမ်ႇၸႂ်ႈႁူဝ်ၶဝ်ႇၶႃႈ ပဵၼ်ဢၼတ်ႉတၼႆၶႃႈ။ ႁဵတ်းၼႆ တတ်းဝႆႉ ယဵၼ်ဝႆႉၼႆၶႃႈ။ ၽိုၼ်ႉၼႆႉ ၽိုၼ်ႉယူႇဢႃႈ။ ၽိုၼ်းၼႆႉ ၽိုၼ်းၶႃႈ။ ဢိူဝ်ႈ လီ ပေႃးဢမ်ႇၽိုၼ်းၵေႃႈယဝ်ႉဝႆႉ။ ဢဝ် ၸၢႆးသႅင်မိူင်းၵေႃႈ ပဵၼ်ႁိုဝ်။ ဢေႃႈ ႁၼ်ၸဵပ်းမႃး ၸဵပ်းဢေႃႈၶႃႈ။ ၼႃႇ ႁၼ်ၸဵပ်းဢေႃႈ။ သမ်ႉဝႃႈၸိူင်ႉလႂ် ၸဵပ်း။ ဢိူဝ်ႈ ၸဵပ်း ဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼႆၶႃႈ။ ဢိူဝ်ႈ ၽိုၼ်ႉယင်းၽိုၼ်ႉလၢႆပွၵ်ႈလႃႇ။ လၢႆပွၵ်ႈၶႃႈ ၽိုၼ်ႉလၢႆပွၵ်ႈၶႃႈ။ ဢၢၼ်ႇလႆႈၼေႃႈ။ ဢေႃႈ။ ၵေႃႈလႆႈတွင်းဝႆႉဢႃႈ ပေႃးယၢမ်ႈၽိုၼ်ႉၵဝ်ႈပွၵ်ႈဢႃႈၵေႃႈ ပွၵ်ႈတီႈမႃးပႅတ်ႇပွၵ်ႈ ပွၵ်ႈတီႈမႃးၸဵတ်းပွၵ်ႈ ပွၵ်ႈတီႈမႃးႁူၵ်းပွၵ်ႈ ႁႃႈပွၵ်ႈ သီႇပွၵ်ႈ သၢမ်ပွၵ်ႈ သွင်ပွၵ်ႈ ၼိုင်ႈပွၵ်ႈဢႃႈ တေႃႇထိုင်ယႃႇပေၽိုၼ်ႉဢႃႈ။ တေႁူႉမႃးၵမ်းလဵဝ်ဢႃႈ ပဵၼ်ၸိူင်ႉၵေႃႈ ဢေႃႈၶႃႈ။ တူဝ်ႁဝ်းၸႂ်ႁဝ်းပဵၼ်ႁိုဝ်မႃးၵေႃႈ ႁူႉမႃးၵမ်းလဵဝ်။ ဢွၵ်ႇမႃးၵမ်းလဵဝ်။ ပဵၼ်သႃႇၸဝ်ႈသြႃႇၶႃႈ။ ၶႃႈ မီးၸဵပ်းဝႆႉၸဝ်ႈသြႃႇၶႃႈ။ ၸဵပ်းတီႈတီႈ ၸဵပ်းတီႈတီႈ ၸဵပ်းၸဵပ်းၼႃႇၼႃႇ ပဵၼ်ၸိူင်ႉ ၼိူဝ်ႉၼႆႉ မၼ်းမီးပဵၼ်ၵွၼ်ႈ ပဵၼ်ၵွၼ်ႈ ပဵၼ်ၸိူင်ႉမၢၵ်ႇၵႃႇၼၼ်ႉ ပေႃးမၼ်းပဵၼ်ၸိူင်ႉၼၼ် မၼ်းသမ်ႉဢီးၵႂႃႇ ဢီးၵႂႃႇ တီႈတီႈၸိူင်ႉၼၼ် ၸဝ်ႈသြႃႇၶႃႈ။ ပဵၼ်ႁူၺ်ႇ ပဵၼ်ႁူၺ်ႇဝႆႉၼေႃႈ။ ဢေႃႈ။ ဢၼ်တီႈၶႅၼ်ၶႃႈၼႆႉၵေႃႈ သမ်ႉၸဵပ်း ၸဵပ်း ၼၼ်ႉတႄႉ ၼင်ႈတြႃးၵေႃႈ ၸဵပ်းယူႇ ၸဝ်ႈသြႃႇၶႃႈ။ မၼ်းမိူၼ်ၸိူင်ႉ မၼ်းပေႃႇတီႈၶႃ မိူၼ်ၸိူင်ႉဝႃႈၼၼ်ၶႃႈ။ ယႃႇပေၵၼ်ႈၼႃႇ။ ဢေႃႈၶႃႈ။ ပေႃးမၼ်းၸဵပ်းမႃးၵေႃႈ ယႃႇပေၵၼ်ႈၼႃႇ။ ဢေႃႈၶႃႈ။ ပေႃးမၼ်းၸဵပ်းမႃး ႁဝ်းၵႆႉၵၼ်ႈၼၼ်ႉ။ ဢေႃႈ။ ပေႃးမၼ်းၵၼ်ႈၵေႃႈ မၼ်းၸၢင်ႈပဵၼ်ၵႂႃႇ။ ဢေႃႈ ဢေႃႈ။ ပေႃးမၼ်းၸဵပ်းမႃးၵေႃႈ ႁဝ်းၵေႃႈ ႁူမ်ၸူမ်း ႁပ်ႉတွၼ်ႈမၼ်းၼႃႇ။ ဢေႃႈ ယုမ်ႉ ၶႃႈ ၵႂႃႇသႂ်ႇမၼ်းၼႆႉၵေႃႈ ပွင်ႇဝႃႈ ပွႆႇဝၢင်းမၼ်းၼႃႇၼႃႇ။ ဢေႃႈၶႃႈ။ ပေႃးဝႃႈမၼ်းၸဵပ်းမႃး ပေႃးႁဝ်းၵၼ်ႈ ယိင်ႈၵၼ်ႈယိင်ႈႁုတ်း ယိင်ႈၵၼ်ႈယိင်ႈႁုတ်းၼၼ်ႉၼႃႇ။ ဢေႃႈ။ ၸဝ်ႈႁဝ်းၵႆႉၵၼ်ႈၼႃႇၼႃႇ။ ဢေႃႈၶႃႈ။ ပေႃးဝႃႈမၼ်းၸဵပ်းမႃး ၵေႃႈၼႃႈပေႃးဢမ်ႇလီတူၺ်းလီႁႅင်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် ပေႃးမၼ်းၸဵပ်းမႃးၼႆၵေႃႈ ယုမ်ႉပၼ်မၼ်းၼိတ်းၼိုင်ႈၼႆ။ ဢေႃႈ။ ၵွပ်ႈႁဝ်းပွႆႇဝၢင်းၼၼ်ႉၼႃႇ။ ဢေႃႈၶႃႈ။ ပေႃးႁဝ်းယုမ်ႉပွၵ်ႈၼိုင်ႈၼႆႉ မၼ်းဝၢင်းလႆႈၼမ်ဢႃႈ။ ဢေႃႈ။ ႁဵတ်းၸၢမ်းတူၺ်းၸိူင်ႉၼၼ်။ ဢေႃႈၶႃႈ။ ဝႃႈမၼ်းတၼ်းၵၢၼ်မိူဝ်ႈလႂ်ၵေႃႈ ဢမ်ႇႁူႉၸဝ်ႈသြႃႇၶႃႈၼၼ်ႉ။ ပေႃးမၼ်းၸဵပ်းၵေႃႈ ၵမ်းမၼ်းၵၢၼ်ၼႃႇ ပေႃးႁူႉတူဝ်မႃးၵေႃႈ ၶႃႈၵေႃႈၶိုၼ်း ပီႈသၢင်ႇႁႂ်ႈ ပေႃးပွၵ်ႈမႃးၶိုၼ်းယဝ်ႉၼႆ သမ်ႉၶိုၼ်းမႄးယုမ်ႉၶိုၼ်းၼႆၵေႃႈ တင်ႈၶိုၼ်းမႂ်ႇ။ ဢေႃႈၶႃႈ။ ၽိုၵ်းၸိူင်ႉၼႆတိၵ်းတိၵ်းဢႃႈ။ ဢေႃႈၶႃႈ။ ပေႃးဢမ်ႇၸႂ်ႈ မၼ်းတႃႇတေၵႅၼ်ႇၵၼ်လႆႈၼႆ မၼ်းလူဝ်ႇႁဵတ်းၸိူင်ႉၼၼ်ၵူၺ်း။ ဢေႃႈၶႃႈ။ ဢေႃႈ။ ပႅပ်ႇႁဝ်းၸဵပ်းမႃးၵေႃႈ ႁဝ်းမီးတၢင်းယၢပ်ႇမႃးၵေႃႈ ႁဝ်းမီးလွင်ႈတၢင်းၶၢၼ်ၸႂ်မႃးၵေႃႈၼႆ ပေႃးႁဝ်းယင်းမီး ႁဝ်းယင်းယုမ်ႉလႆႈယူႇၼႆ ပွင်ႇဝႃႈ တၢင်းတုၵ်ႉၶ တၢင်းၸဵပ်းႁဝ်းၼႆႉ မၼ်းႁၢႆၵႂႃႇၵမ်းလဵဝ်ၼေႃႈ။ ဢေႃႈ။ ထိုင်ဝႃႈမၼ်းႁၢႆလႆႈၵႂႃႇသေႇသေႇၵေႃႈ မၼ်းႁၢႆၵႂႃႇၸူဝ်ႈၵႅပ်ႉၸူဝ်ႈၶၢဝ်းၵမ်းလဵဝ်ၼေႃႈ။ ဢေႃႈၶႃႈ။ မၼ်းပဵၼ်ၸိူင်ႉၼၼ်။ ဢေႃႈၶႃႈ။ ၵေႃႈၽိုၵ်းတူၺ်းၸိူင်ႉၼၼ်။ ဢေႃႈ ဢေႃႈ။ ပၼ်မႄႈဢွၵ်ႇၶမ်းသိင်ႇလူး ပဵၼ်ႁိုဝ်။ ဢေႃႈၶႃႈ ဝႆႈသႃၶႃႈ ၸဝ်ႈသြႃႇၶႃႈ။ ဝၼ်းထီႉ 1 ၶႃႈ တပႄးၼင်ႈၼႆႉတႄႉ မွင်းၼင်ႈၵေႃႈ မၼ်းၸဵပ်းၼႃႇၶႃႈ။ ၸႂ်ၼႆႉ ထုရိၼ်းထုရၢႆး မၼ်းလိူဝ်ႁႅင်းၼႃႇ မၼ်းၶၼ်ၸႂ်ၼႃႇ။ မၼ်း ၶႃႈတပႄးၵေႃႈ တူၺ်းမၼ်းတီႈဢၼ်သၽေႃးမၼ်း ဢၼ်ၶႂ်ႈသၼ်ႇ မၼ်းသၼ်ႇသၼ်ႇၶွၼ်းၶွၼ်း ၸိူင်ႉၼၼ် ၶႃႈတပႄးၵေႃႈ ဝႃႈထၢတ်ႈလူမ်းၵူၺ်း မၼ်းၸႂ်ႈၵဝ် ဢၼတ်ႉတၼႆ ၶႃႈတပႄးၵေႃႈ ဢဝ်ဢၼတ်ႉတတတ်းယူႇ။ တႄႇဝႃႈ ၸႂ်ၼႆႉ မၼ်းပွႆႇဝၢင်းလႆႈၶႃႈ မိူဝ်ႈဝၼ်းထီႉ 1 ၼိုင်ႈ ထိုင်ဝၼ်းထီႉ 2 ၼႆႉ။ ယဝ်ႉၵေႃႈ မၼ်းလိူဝ်ႁႅင်းၼႃႇဢေႃႈ ၶႃႈတပႄးသမ်ႉ တၢင်ႇပွၵ်ႈ ၸႂ်ၶႂ်ႈၽိုၼ်ႉပေႃႇမႃးၵေႃႈ ဢေႃႈ ၸႂ်ၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈၼေႃႈ ဢၼတ်ႉတၼႆ ၶႃႈတပႄးသမ်ႉ ၽိုၼ်ႉပၼ်မၼ်း။ ၶႃႈတပႄးၵေႃႈ ၶတ်းၸႂ်ဢူတ်းဢဝ် ၶၼ်ထီႇ ယဵၼ်ႇၵၼ် ယဵၼ်ႇၵၼ် မၼ်းပဵၼ်သင်ၵေႃႈပဵၼ်။ ၵမ်းၼႆႉ ၼႂ်းၸႂ်တေႃးသၼႆႉ မၼ်းၽုတ်းႁႅင်းၶႃႈ မၼ်းၶႂ်ႈသႅၼ်ႇ ၶႂ်ႈႁွင်ႉမႃး။ ၶႃႈတပႄးၵေႃႈ ၵၢပ်ႈသူပ်းဝႆႉၵေႃႈ ဢူတ်းဢေႃႈၵေႃႈ ဢဝ်ဢၼတ်ႉတ တတ်း ဢဝ်ဢၼတ်ႉတ တွင်းဢၼ်တူၺ်းသႂ်ႇပၼ် ဢၼတ်ႉတ ဢမ်ႇၸႂ်ႈၵဝ်ၼႆ တီႈတီႈၵေႃႈ မၼ်းၵေႃႈပူၼ်ႉၶိင်ႇၶၢဝ်းယၢမ်းၵႂႃႇၸိူင်ႉၼၼ်ၼႆ။ ပေႃးပူင်မႃးၵေႃႈ မၼ်းၵေႃႈလိူဝ်ႁႅင်းၼႃႇ မၼ်းဢူၼ်ႈဢွၼ်ႇ မၼ်းႁိူဝ်ႉ မၼ်းၸဵပ်းၵႂႃႇ တင်းတူဝ်တင်းၶိင်းသဵင်ႈၶႃႈ။ ထိုင်ဝၼ်းထီႉ 3 မႃးၼႆႉၵေႃႈ ၸႂ်ၵေႃႈႁူႉမေႃပွႆႇဝၢင်းမႃး။ ဢၼ်မိူဝ်ႈဝၼ်းထီႉ 1 2 တႄႉ ၼမ်ႉတႃၵေႃႈတူၵ်း ဢၼ်ၼမ်ႉႁိူဝ်ႇၼမ်ႉတႃၼမ်ႉႁၢင်ႈၼႆႉ တင်းသၽေႃးႁွၼ်ႉႁွၼ်ႉ လိူတ်ႇလိူတ်ႇမႆႈမႆႈ ဢၼ်မၼ်းသၼ်ႇၶွၼ်းဝႆ မၼ်းထၢတ်ႈ မိူၼ်ၸိူဝ်းထၢတ်ႈတင်းသီႇၼႆႉ မၼ်းလူႉလႅဝ် ၵွႆပင်း မၼ်းၽဝ်ပႅတ်ႈသဵင်ႈမူတ်း။ ၶႃႈတပႄးၵေႃႈ ဢၼ်လႂ်ႁႅင်းလိူဝ်ပိူၼ်ႈၵေႃႈ ၶႃႈတပႄး ၵေႃႈဝႃႈတီႈၼၼ်ႈ ဢၼ်တၢင်ႇပွၵ်ႈၵေႃႈ ၸဵပ်းႁႅင်း တၢင်ႇပွၵ်ႈၵေႃႈ ၶွၼ်းႁႅင်း ၸိူင်ႉၼႆၶႃႈဢေႃႈ။ တၢင်ႇပွၵ်ႈၵေႃႈ တီႈၸဵပ်းၼႆႉ မၼ်းႁႅင်းၼႆၵေႃႈ သမ်ႉႁၼ်တီႈၸဵပ်းၼၼ်ႉ ၸဵပ်းၼၼ်ႉ ၸႂ်ႈၵဝ် ဢၼတ်ႉတၼႆ။ တၢင်ႇပွၵ်ႈ တီႈဢၼ်ၶွၼ်းၼႆႉ မၼ်းႁႅင်းၼႃႇ ၶွၼ်းၶွၼ်းဝႆဝႆ သၼ်ႇသၼ်ႇ။ ဢၼ်မၼ်းၶွၼ်းၼႆႉ မၼ်းပဵၼ်ၸိူင်ႉၼႆ မႄႈဢွၵ်ႇၶမ်းသိင်ႇ။ ဢၼ်ၼႆႉ တူၼ်ႈမႆႉၼေႃႈ။ ဢေႃႈ။ တူၼ်ႈမႆႉၼႆႉ ႁဝ်းသၼ်ႇသၼ်ႇၵေႃႈ မၼ်းတိုၼ်းသၼ်ႇႁင်းမၼ်းယဝ်ႉ။ မၼ်းမီးတီႈမၢၵ်ႇႁူဝ်ၸႂ်ၼႆႉ။ ဢေႃႈ ဢၼ်ႁူႉၼႆႉ မၼ်းယူႇၼႂ်းရဝၢင်ႇၵၢင်ၼႆႉတိၵ်းဢႃႈ။ တီႈမၢၵ်ႇႁူဝ်ၸႂ်ၼႆႉ ဢမ်ႇၸႂ်ႈၵေႃႈၶႃႈ တပႄးၵၢင်ၵၢင်ၼႆႉ မၼ်းပဵၼ်ၶႂၢမ်းႁူႉသိုၵ်း ၶႂၢမ်းႁပ်ႉႁူႉၼႆႉ။ ယႃႇပေၵႂႃႇၸမ်မၼ်းၼၼ်ႉၼႃႇ ဢၼ်ၼမ်လွင်ႈဢႃႈ။ ၶႂၢမ်းႁပ်ႉႁူႉ ၵမ်ႈၽွင်ႈၵေႃႈ မၼ်း ဢၼ်ႁဝ်းတိူဝ်ႉၸႂ်ဢႃႈ ၶီၸႂ်ဢႃႈ မွင်ၸႂ်ဢႃႈ ၼႅင်ၸႂ်ဢႃႈ ၸိူင်ႉၼႆ မၼ်းပဵၼ်တီႈဢၼ်ၸႂ်ႁူၺ်ႇၼၼ်ႉၶႃႈ။ ၸူဝ်ႈၼႆႉ မၼ်းဢမ်ႇၸႂ်ႈ။ ဢေႃႈ မိူၼ်တီႈၸဝ်ႈသြႃႇဝႃႈ မိူဝ်ႈၸဝ်ႉ လူဝ်ႇထွတ်ႇမႃးယူႇၼႂ်းၵၢင်။ လူဝ်ႇထွတ်ႇမႃးယူႇၼႂ်းၵၢင်။ ယႃႇပေၵႂႃႇၸမ်မၼ်းပူၼ်ႉ။ ဢေႃႈ တီႈမႄႈဢွၵ်ႇဝႃႈ ၶႃႈ မိူဝ်ႈၸဝ်ႉထုၵ်ႇၵေႃႈလူး ၸမ်မၼ်းၼႆၼၼ်ႉၼႃႇ။ ဢေႃႈ ဢၼ်ၼၼ်ႉ ၶႃႈ မၼ်းပေႃးဢွၵ်ႇမႃးၼႃႇ။ ဢေႃႈ ပွင်ႇဝႃႈ မၼ်းဢမ်ႇၸႂ်ႈလူဝ်ႇယူႇတီႈမႄႈဢွၵ်ႇ ယူႇတီႈၸဝ်ႈသြႃႇၼႃႇ။ ဢေႃႈ ဢေႃႈ မၼ်းယူႇၼႂ်းၵၢင်ႁဝ်းၼႆႉ။ ၶဝ်ႈၸႂ်မႂ်း။ သဵင်တီႈဢၼ်လႆႈယိၼ်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈမီးသဵင်တီႈမႄႈဢွၵ်ႇ၊ မၼ်းဢမ်ႇၸႂ်ႈမီးသဵင်တီႈၸဝ်ႈသြႃႇ၊ မၼ်းယူႇၼႂ်းရဝၢင်ႇၵၢင်ဢၼ်ႁူႉသဵင်ၼႆႉ။ ဢေႃႈ ၼႆႉ ပိူၼ်ႈႁွင်ႉဝႃႈ ၸႂ်ႁူႉၼႆႉ မၼ်းယူႇၼႂ်းၵၢင်ၸိူဝ်းၼႆႉ၊ မၼ်းယွမ်းတၢင်းၼႆႉ မၼ်းလိူဝ်တၢင်းၼႆႉ ယူႇၵၢင်ၵၢင်ၸိူဝ်းၼႆႉ။ ဢေႃႈ ပေႃးႁဝ်းၽိုၵ်းယူႇၸိူင်ႉၼႆလႄႈ မၼ်းသၼ်ႇယဝ်ႉ။ မၢင်ပွၵ်ႈ ပေႃးဝႃႈမၼ်းၸႂ်ႁူႉမႃးၸိူင်ႉၼႆၼႆႉ ႁဝ်းမႃးတီႈၼႆႈၵေႃႈ သၼ်ႇယဝ်ႉၼႃႇ။ ဢေႃႈ ပေႃးမႃးတီႈတူဝ်ၵေႃႈ သၼ်ႇတီႈတူဝ်၊ ပေႃးမႃးတီႈၸႂ်ၵေႃႈ သၼ်ႇတီႈၸႂ်ၼႃႇ။ ဢေႃႈ ပေႃးမႃးယူႇၵၢင်ၼႆႉ တူဝ်ၵေႃႈဢမ်ႇသၼ်ႇ ၸႂ်ၵေႃႈဢမ်ႇသၼ်ႇယဝ်ႉ။ ဢေႃႈ ဢၼ်ၼႆႉ ပေႃးၸဵပ်းတၢင်းတႂ်ႈၶႃႈ တပႄးၵေႃႈယူႇတၢင်းတႂ်ႈၵေႃႈ ၶႃသၼ်ႇပႅတ်ႈ ပေႃးဝႃႈ ၶႃတပႄးၵေႃႈယူႇတီႈလႂ် ၸမ်ပူၼ်ႉၵေႃႈ တီႈၼၼ်ႈ မၼ်းတေၶွၼ်ႈပႅတ်ႈႁႂ်ႈၼႆ တီႈတီႈၶႃႈၼေႃႈ။ တီႈၼႆႈၼႃႇ ပွင်ႇမိူဝ်ႈ။ ဢေႃႈ ၶႃႈ။ ၸႂ်ၼႆႉ မိူဝ်ႈႁူဝ်လူႇမၼ်းပဵၼ်ၸိူင်ႉၼႆ ယူႇၼႂ်းၵၢင်။ ဢေႃႈ ၵေႃႈလႆႈ ပေႃးမၼ်းၵႂႃႇတၢင်းတႂ်ႈ ဢေႃႈ ၵႂႃႇသၼ်ႇတၢင်းတႂ်ႈ၊ ပေႃးမၼ်းမႃးတၢင်းၼိူဝ် ၵႂႃႇသၼ်ႇတၢင်းၼိူဝ်။ ဢေႃႈ ၵွပ်ႈပိူဝ်ႈသင် မၼ်းယူႇၵၢင်။ ဢေႃႈ ၽြႃးပဵၼ်ၸဝ်ႈဝႃႈ မၸ်ႉၸျိမပတိပတႃႇ မိူဝ်ႈမၼ်းလူဝ်ႇယူႇၵၢင်။ ဢေႃႈ ယူႇၵၢင်ၼႃႇ။ ပေႃးယူႇၵၢင်ၵေႃႈ မၼ်းသၼ်ႇၼႆႉ မၼ်းပဵၼ်ၼေႃႈ လပ်ႉလွင်း။ ဢၼ်ၼႆႉ လူဝ်ႇၽိုၵ်းဢၼ်ၼႆႉလႆႈၵူၺ်း။ ဢေႃႈၶႃႈ ပိူဝ်ႈၵၼ်ၼႆ မိူဝ်ႈၽိုၵ်းလႆႈၼႆၵေႃႈ ပေႃးႁဝ်းဝၢင်းယဝ်ႉၵေႃႈ ယႃႇပေၽိုၼ်ႉ လႆႈဢဝ်ၶႂၢမ်း တဵတ်ႇၶၢတ်ႇႁဵတ်းၼၼ်ႉၼႃႇ။ ဢေႃႈ ပေႃးဝႃႈမၼ်း ပေႃးၽိုၵ်းလႆႈမႃးၵေႃႈ မၼ်းသၼ်ႇယဝ်ႉဢႃႈ လပ်ႉလွင်း။ ဢေႃႈ ၶႃႈတပႄးယူႇဝၢင်းႁႂ်ႈယႂ်ႇၽိုၼ်ႉ ပေႃးဢၼ် ပေႃးတေသၼ်ႇၼင်ႈၵႂႃႇၵေႃႈ ဢမ်ႇလူဝ်ႇၽိုၼ်ႉၼႆၶႃႈၼေႃႈ ၸဝ်ႈသြႃႇဝႃႈ။ ၼၼ်ႉၼႃႇ ဢေႃႈၶႃႈ ၽိုၼ်ႉ ယူႇတၢင်း ဢေႃႈ သုင်ၵမ်းလဵဝ်။ ဢေႃႈ ၶႃႈ။ လဵဝ် မႄႈဢွၵ်ႇၵဵင်ႇၼေႃႈ ပဵၼ်ႁိုဝ်။ ၶႃႈ ဝႆႈသႃၶႃႈ ၸဝ်ႈသြႃႇ။ ဝၼ်းတႄႇၸဝ်ႈပထမ ၼင်ႈတႄႉ ဢမ်ႇၸဵပ်းဢမ်ႇၶိုၼ်ႈသင် မၼ်းမဝ်တူဝ်မဝ်ၸႂ်ဝႆႉၶႃႈဢေႃႈ။ ပေႃးဝၼ်းထူၼ်ႈသွင်မႃးၼႆႉ ၸဝ်ႈၵေႃႈ ဢမ်ႇပေႃးၸဵပ်းၶႃႈ။ ပေႃးထိုင် ၸႃႉဢၼ် 8 ၵမ်းထိုင် 10 ၵမ်းၼႆႉ မၼ်းၸဵပ်းၼႃႇ ဢူတ်းဢမ်ႇလႆႈ လႄႈၶႃႈ လႆႈၽိုၼ်ႉဢေႃႈ။ ဢေႃႈ လႄႈသေ တၢင်ႇဝၼ်းၵေႃႈ မၼ်းၵေႃႈၸဵပ်းယူႇၸိူင်ႉၼၼ်ၶႃႈ။ ၸဵပ်း ပေႃးၸဵပ်း မၼ်းပေႃးၸဵပ်းၼႆ တူဝ်ၵေႃႈၶႂ်ႈသၼ်ႇ ၸႂ်ၵေႃႈၶႂ်ႈသၼ်ႇမႃးၶႃႈ။ ၶႂ်ႈတူင်ႉ ၶႂ်ႈၽိုၼ်ႉၵေႃႈ ဢူတ်းပၼ် ၵေႃႈဢူတ်းပၼ် ၶၼ်ထီႇဢဝ် မၼ်းၸႂ်ၵဝ်ပဵၼ်ဢၼတ်ႉတ ၸိူင်ႉၼႆ တီႈတီႈၵေႃႈ မၼ်းၵေႃႈပူၼ်ႉၵႂႃႇ ဝၼ်းၼႆႉဝၼ်းၼၼ်ႉၶႃႈ။ ဢေႃႈ မိူဝ်ႈၼႆႉ ၶၼ်ၸဵပ်းမႃးၼမ်ၶႃႈ။ ၸဵပ်းၼႆႉ ပေႃးဢမ်ႇၶႂ်ႈဢူတ်းလႆႈ ၵဝ်တေၽိုၼ်ႉၼႆႁႃႉၼႆ မိူၼ်ပွင်ႇၼႂ်းၸႂ်ၼႆႉ ပေႃးၶႂ်ႈၽိုၼ်ႉၵေႃႈ ပဵၼ်ၵမ်းပဵၼ်ၵမ်းၶႃႈ။ ၵေႃႈဢူတ်း ဢူတ်းဢဝ်ၵေႃႈ မၼ်းၸႂ်တူဝ်ၵဝ် မၼ်းၸႂ်ၸဝ်ႈၵဝ် ဢၼတ်ႉတၼႆႉၵေႃႈ မၢတ်ႈပၼ် တွင်းပၼ် တီႈၸဵပ်းၼႆႉ မၼ်းၸႂ်ၶွင်ၵဝ်ၼႆႉၵေႃႈ မၢတ်ႈပၼ်။ ပေႃးမၼ်းမၢတ်ႈ ဢၼ်တီႈၸဵပ်းမၼ်းလႆႈသမ်ႉ ၶၢႆႉၵႂႃႇယူႇတီႈ လူမ်းၶဝ်ႈလူမ်းဢွၵ်ႇၼႆႉၵေႃႈ ထူၺ်ႈၸႂ်ပၼ် ၸိူင်ႉၼႆၵေႃႈ မၼ်းမဝ်ၵႂႃႇ ပဵၼ်ၵမ်းပဵၼ်ၵမ်းၵေႃႈ ပူၼ်ႉၵႂႃႇၶႃႈ။ လႆႈၽိုၼ်ႉၵဝ်ၶႃႈ လီယူႇၶႃႈ။ ယႃႇပေၽိုၼ်ႉၵေႃႈယဝ်ႉၵႂႃႇ။ ၶႃႈ။ လီယဝ်ႉ။ ပဵၼ်ႁိုဝ် ပီႈၶမ်းၼူၼ်း။ ၶႃႈ ဝႆႈသႃၶႃႈ။ မိူဝ်ႈသိုၼ်းမႃးၼင်ႈၶိုၼ်း 2 ဝၼ်းၼႆႉ သမ်ႉမၼ်းပေႃးၸဵပ်းဝႆႉလႄႈ မၼ်းၶႂ်ႈပဵၼ်သုၶ ဢုပဵၵ်ႉၶႃၸိူင်ႉ 2 ဝၼ်းမိူဝ်ႈၼႆႉ လႆႈႁႅင်းမႃးၼႃႇၶႃႈ ၸဝ်ႈသြႃႇ။ ၸဵပ်းၼႆႉ တႄႉဝႃႈမၼ်းၸဵပ်းႁႅင်းၵေႃႈႁႅင်းဢေႃႈၶႃႈ။ တႄႉဝႃႈ မိူၼ်မိူဝ်ႈဝႃး မိူဝ်ႈသိုၼ်းၼႆႉ မၼ်းၸဵပ်းတင်းသဵင်ႈလႄႈ ပွတ်းၽၢႆႇသၢႆႉၼႆႉ မၼ်းၸဵပ်းတင်းသဵင်ႈ မၼ်းမူႇတီႈဢဝ်မၼ်းၼႃႇ။ 2 ဝၼ်းၼႆႉတႄႉ မၼ်းသမ်ႉၸဵပ်းသွင်သၢမ်တီႈၸိူင်ႉၶႃႈၼႆႉ။ တတ်းမၼ်းၵေႃႈတတ်း ဢၢႆႈၸႂ်ၼႆႉလႄႈ မၼ်းတိုၼ်း ၼၼ်ႉၼႃႇ ၸဝ်ႈသြႃႇ ၸႂ်ၼႆႉလႄႈ တိုၼ်းႁပ်ႉ ယွမ်းႁပ်ႉမၼ်းၼႆႉ မၼ်းမႃးပေႃးလႆႈၶႃႈ။ မၼ်း ဢၼ် 2 ၸူဝ်ႈမူင်း မၼ်းၽၢၼ်ႇလႆႈၵေႃႈ ၸႂ်မၼ်းၼႆႉ မၼ်းပေႃးၼၼ်ႉလႆႈၶႃႈ။ မၼ်းတိုၼ်းၶႂ်ႈတူင်ႉၶႂ်ႈၼိုင်ဢဝ်ဢႃႈ။ ၸႂ်ၼႆႉ မၼ်းပေႃးယွမ်းႁပ်ႉလႆႈ မၼ်းပေႃးၵေႃႈတတ်းၵၢင်ၵၢင်ၸိူင်ႉၵေႃႈ မၼ်းပေႃးၵေႃႈလႆႈ မၼ်းပေႃးၵေႃႈဢမ်ႇလႆႈၶႃႈ ၸဝ်ႈသြႃႇ။ ၵေႃႈမၼ်းၽိုၼ်ႉၵေႃႈယဝ်ႉဝႆႉ။ ၽိုၼ်ႉတဵမ်ၽိုၼ်ႉ။ ၵေႃႈႁဵတ်းပႆ ႁဵတ်းပႆ ၼႆႉၵေႃႈ မၼ်းတေႁႃပႆႁင်းမၼ်းဢႃႈ မၼ်းတေပွင်ပႆႁင်းမၼ်း။ ဢေႃႈ ၶွင်ဝႃႈမၼ်း ႁဝ်းႁၼ်ၽိတ်း ဝူၼ်ႉၽိတ်းမႃးႁိုင်ၼႃႇလူး။ ၸႂ်ႈၶႃႈ။ မၼ်းၸႂ်ႈၼႂ်းၸၢတ်ႈၼႆႉၼႃႇ။ ဢႃႇ လူဝ်ႇ မၼ်း တီႈႁိုင်မႃးႁၢပ်ႇၵမ်းလဵဝ်တႄႉ ဢေႃႈ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉဢႃႈ ႁဝ်းၵေႃႈ ယႃႇပေၽိုၼ်ႉၵေႃႈယဝ်ႉ။ ပေႃးမၼ်း ၸဵပ်းၸႂ်ၼႆႉ ၵွၵ်းၵႃႈႁိုဝ်ၵေႃႈ မၼ်းၸႂ်လိုၵ်ႉလိုၵ်ႉၼႆႉ မၼ်းတိုၵ်ႉဝႃႈပဵၼ်ၵဝ်ႇ တိၵ်းတိၵ်းၼႃႇ ၸဝ်ႈသြႃႇ။ ၸႂ်ႁူႉတိၵ်းတိၵ်း ၵွၵ်းဝႆႉဝႃႈ မၼ်းၸႂ်ၵဝ်ႇၼႆၵေႃႈ ဢၼ်ၸႂ်လိုၵ်ႉလိုၵ်ႉၼႆႉ တိုၼ်းမၼ်းတိုၼ်းပဵၼ်ၵဝ်ႇၼၼ်ႉ။ မၼ်းၵေႃႈၵွၵ်းလႆႈၼိုင်ႈဢိတ်းၼိုင်ႈဢိတ်းၵူၺ်းၶႃႈ ၸဝ်ႈသြႃႇ။ မၼ်းၶႂ်ႈပဵၼ်ၵေႃႈ ယႃႇပေၽိုၼ်ႉၼၼ်ႉၼႃႇ။ ဢေႃႈ။ သုတ်းထၢႆႉမႃးၵေႃႈ မၼ်းၵေႃႈၵႃႈလႆႈယွမ်းၼႆ။ ဢေႃႈ မၼ်း ဢလူဝ်ႇ မိူၼ်ပွၵ်ႈၵေႃႈ မၼ်းၸဵပ်းၼႆႉ မၼ်းႁိုင်ၼႃႇၶႃႈ ၸဝ်ႈသြႃႇ မၼ်းၶိုၼ်ႈၼႆႉ ဢလူဝ်ႇ ၵႃႈၸူဝ်ႈမၼ်းတေၶျေႃႉၼႆႉ မၼ်းငၢႆႈငၢႆႈၶႃႈၼႆႉ။ ထိပ်ႇၶိုၼ်ႈ ထိပ်ႇၶိုၼ်ႈ မိူၼ်ပွၵ်ႈၵေႃႈ ဢလူဝ်ႇ ထိပ်ႇထိပ်ႇတမ်တမ်ၼႆႉ မိူၼ်မၼ်းတေတႅၵ်ႇၵေႃႈ သမ်ႉတႅၵ်ႇ ႁိုင်မႃးၸိုင် မၼ်းၸင်ႇၵွႆႈယွမ်းၵႂႃႇၸိုင်ၶႃႈ။ ယႃႇပေၶႂ်ႈႁႂ်ႈမၼ်းတႅၵ်ႇ ပွႆႇမၼ်းႁႂ်ႈမၼ်းပဵၼ်ထမ်ႇမၸၢတ်ႈၶွင်မၼ်း။ မိူၼ်ပွၵ်ႈၵေႃႈ ၸႂ်မွင်းၶဝ်ႈဝႆႉၼႆ ႁူႉၸွမ်းဝႆႉၼႆ တတ်းမၼ်းဝႆႉၼႆၶႃႈ။ ၶႃႈ မီးၸိုဝ်ႈၵႃႈၶႃႈ ၸဝ်ႈသြႃႇ။ ဢေႃႈၶႃႈ။ မႄႈလူဝ်ႇပဵၼ်ႁိုဝ်။ ပဵၼ်မိူၼ်ၵဝ်ႇၸိူင်ႉၼၼ်။ သၼ်ႇၼႃႇ။ ၼိုင်ႈတႄႉ။ ယူႇၼႆႉၵေႃႈ ၼိုင်ႈ ဢူၼ်ႈၵၢတ်ႇ ဢူၼ်ႈၵၢတ်ႇယဝ်ႉၼေႃႈ။ တႄႉၵေႃႈ မၼ်းဢႅဝ်ၼႆႉ ၸဵပ်းၼၵ်းလိူဝ်ႁႅင်းၼႃႇ။ ဢွတ်းထိုင်ပေႃးလႅဝ် 2 ၼႃးထီး။ မၼ်းလဵဝ်ၸဵပ်းဢဝ်ဝႃႈ။ လဵဝ်တဵမ်ၸဵပ်းၼႃႇ။ ဢိူဝ်ႈ မၼ်းပဵၼ်တြႃးလူး။ မၼ်းပဵၼ်တြႃးၼႃႇ။ မၼ်းမီးဢႅဝ်တႄႉၼႃႇ။ မၼ်းသၼ်ႇငုပ်ႇငၢပ်ႇ ငုပ်ႇငၢပ်ႇ တုၵ်ႉတိူဝ်ႉ။ ပဵၼ်ထၢတ်ႈလူမ်းၵူၺ်း မၼ်းပဵၼ်သင်။ ဝႃႈထၢတ်ႈလူမ်းၼႆႉ ဢေႇၵေႇ ထၢတ်ႈလိၼ်ၼႆႉ ဢေႇၵေႇ။ မၼ်းပဵၼ်ထၢတ်ႈလူမ်းၵူၺ်း။ လဵဝ် သွင်ပၼ် မႄႈလွတ်ႇတၢင်းလင်။ ၼႆႉ ၼႆႉၵႃႈ ၼႆႉၵႃႈ။ ပဵၼ်ႁိုဝ် မႄႈလွတ်ႇ။ ၸဝ်ႈသြႃႇၶႃႈ ၸဝ်ႈသြႃႇ။ မၢင်ပွၵ်ႈၵေႃႈ မၼ်းၸဵပ်းႁႅင်းၼႃႇ ပိူၼ်ႈတီႈပေႃးဢမ်ႇၶႂ်ႈဢူတ်းလႆႈၵေႃႈ ၶႃႈတေပႆၶၼ်ႇထီႇ ၶၼ်ႇထီႇၵၼ်ၵႂႃႇ။ တူၺ်း ဢၼတ်ႉတ ဢၼတ်ႉတၼႆႉ ၸဝ်ႈသြႃႇဝႃႈ ဢဝ်ဝႆႉၶိုင်ႈၵၢင်ၼႆၶႃႈ တပႄးၵေႃႈ မေႃဝၢင်းမၼ်းပႅတ်ႈလႄႈ ဝႆႉၶိုင်ႈၵၢင်ၼႆ ၸဵပ်းၵိုဝ်းၵေႃႈ ထူၼ်ႈလႆႈၶႃႈ။ ၵႄႈမၢင်ပွၵ်ႈၵေႃႈ သမ်ႉ မၼ်းပေႃးၸဵပ်း မၢင်ပွၵ်ႈၵေႃႈ ၸဵပ်းႁႅင်းႁႅင်း ၸဵပ်းႁႅင်းၼႃႇ ပိူၼ်ႈတီႈ မၼ်းပိူၼ်ႈ မိူၼ်ပိူၼ်ႈဢဝ်ၽႃႈမိတ်ႈမႃးထႅၵ်ႇ ထႅၵ်ႇ ထႅၵ်ႇ ၸိူင်ႉၼႆၵေႃႈမီးၶႃႈ။ တီႈၶႃၼႆႉၵေႃႈ မိူၼ်ပိူၼ်ႈဢဝ်ၽႃႈမိတ်ႈလႅမ်လႅမ်ၼႆႉ တႅင်း ၸိူင်ႉၼႆၵေႃႈမီးၶႃႈ။ ၵႃႈတပႄးၵေႃႈ ဢၼတ်ႉတၼႆႉ ဝၢင်းပႅတ်ႈ ဝၢင်းပႅတ်ႈမၼ်းၼႆႉ ထူၼ်ႈမၼ်းလႆႈၵႂႃႇၼမ်ၶႃႈ။ ပေႃးလႆႈ ၶတ်းၸႂ်မၼ်း ဢလူဝ်ႇမၼ်း ထူၼ်ႈၵႂႃႇႁင်းၵူၺ်းမၼ်းၶႃႈ။ ဢလူဝ်ႇမၼ်း ဢၼတ်ႉတၼႆႉၵေႃႈ ဝၢင်းပႅတ်ႈ ဝၢင်းပႅတ်ႈၵေႃႈ မၼ်းယူႇလႆႈၶႃႈ။ ၶႅမ်ႉမႃးလႄႈ ၸိူင်ႉၼၼ်ၵေႃႈ မၼ်းပဵၼ်လႆႈၵႃႈၶႃႈ။ ဢေႃႈ ယွၵ်ႇလၢႆးယီႈလူး ပဵၼ်ၼေႃႈ။ ၶႃႈ ၵွႆးၶႃႈ ဝႆႈသႃႇၸဝ်ႈၶႃႈ။ ၽႃႈမႃးဝႃႈ ၽႃႈမၼ်းၼႆႉၼႆႉ မၼ်းၸဵပ်းၼႆႉ ပၢင်ၶႃၼႃႇ မၼ်းမိူၼ်ၸိူင်ႉ ၸိူင်ႉၼၼ် ၸူဝ်ႈသဵၼ်ႈလဵၵ်ႉလဵၵ်ႉၵႂႃႇၼႃႇ ၸၼ်ဝႆႉၶႃႈ။ မိူၼ်ၸိူင်ႉ ယႂ်ႇယႂ်ႇ ႁႂ်ႈသဵၼ်ႈၶူၼ်ႁူဝ် 2 ဝၼ်းၼႃႇ ၸဵပ်း ၸဵပ်းမၢင်ၵေႃႈမႃး သမ်ႉဢမ်ႇၶႂ်ႈဢူတ်းလႆႈဢႃႈ။ မၢင်ၼႆႉၵေႃႈ သမ်ႉဢမ်ႇၶႂ်ႈယုၵ်ႉဝႆႉလႃႈ။ မၢင်ၼႆႉ ၶိုၼ်းယဵၼ်းယဵၼ်း ၶိုၼ်းၼပ်ႉၼပ်ႉၼပ်ႉ ဢဝ်ၶိုၼ်းႁၢႆၵႂႃႇ။ ပေႃးဝႃႈၼင်ႈတၼ်းတၼ်းၼႆႉ မၼ်းပေႃႇႁႂ်ႈၼမ်ဢႃႈ။ ႁၢႆၵေႃႈ ၼိုင်ႈၵႅပ်ႉပႆ ၼိုင်ႈၵႅပ်ႉ မၼ်းၶိုၼ်းပေႃႇမႃးထႅင်ႈဢႃႈ။ သဵၼ်ႈၼၼ်ႉၵေႃႈ လဵၵ်ႉလဵၵ်ႉဢႃႈ မၼ်းၸင်ႇယႂ်ႇယႂ်ႇ သဵၼ်ႈၶူၼ်ႁူဝ်ဢႃႈ ၸၼ်ဝႆႉၶႃၵၼ်ၼႃႇ။ မၼ်းပဵၼ်ထၢတ်ႈလူမ်း ထၢတ်ႈၾႆး ႁဵတ်းၵၢၼ်ၼၼ်ႉၼႃႇ။ ဢေႃႈ မၼ်းပဵၼ်ၵၢၼ်မၼ်းၼႃႇ။ ဢေႃႈ ၵၢၼ်ႁဝ်းတႄႉ ႁဝ်းလူဝ်ႇႁူႉဝႃႈ ဢၼ်မၼ်းၸဵပ်း မၼ်းပဵၼ်သဵၼ်ႈပဵၼ်သၢႆၼႆႉ မၼ်းၶၢၼ်ၸႂ် မၼ်းတုၵ်ႉၶ။ ဢေႃႈ ၼႆႉၵေႃႈ ဢမ်ႇဝႃႈလႆႈလူး ဢၼတ်ႉတ။ ဢေႃႈ မၼ်းပေႃးဝႃႈမၼ်းၸဵပ်းမႃးတီႈၼၼ်ႈၼႆႉ မၼ်းမႃးထိုင်ၸႂ်ၼႃႇၼၼ်ႉ ၸႂ်ပေႃးၶႂ်ႈၶၢတ်ႇ ၶႂ်ႈပုတ်း ၶႂ်ႈၶၢတ်ႇ ၶႂ်ႈပုတ်း ၶႂ်ႈၶၢတ်ႇ ပဵၼ်ၶမ်းဢၼ်ၼၼ်ႉ။ ဢေႃႈ ဢၼ်ၸႂ်ႁပ်ႉႁူႉတုၵ်ႉၶၼၼ်ႉၼႃႇ။ ဢေႃႈ ၼၼ်ႉၼႃႇ မၼ်းသူင်ႇထိုင်ဝႃႈ ဢၼ်ၼႆႉပဵၼ်တုၵ်ႉၶၶၢၼ်ၸႂ် ဢၼ်ၼႆႉလိူဝ်ၸႂ် ဢၼ်ၼႆႉၶၢၼ်ၸႂ်။ ဢေႃႈ ႁဝ်းၵေႃႈတတ်းတီႈဢၼ်ႁူႉဝႃႈ ပေႃးႁွင်ႉဝႃႈ ၸႂ်ဝေႇတၼႃႇၼၼ်ႉၼႃႇ။ ဢေႃႈ တတ်းတီႈၼၼ်ႈၼၼ်ႉ မၼ်းၸႂ်ႈၵဝ်လူး ဢၼတ်ႉတ။ ဢေႃႈ ဢၼ်ၼမ်လွင်ႈမၼ်းတႄႉ မၼ်းလူဝ်ႇယိူၼ်ႉလႆႈ ယႃႇပေၽိုၼ်ႉၵေႃႈယဝ်ႉၼႃႇ။ ဢေႃႈ ၽိုၼ်ႉထၢၼ်ႈၽိုၼ်ႉၼႃႇ ႁၢႆၵႂႃႇၵေႃႈ ၼိုင်ႈၵႅပ်ႉဝႆႉ ၶိုၼ်းပေႃႇမႃး။ ပေႃးဢမ်ႇမီးၸဵပ်းၵေႃႈ ဢမ်ႇၸၢင်ႈဢဝ်ယၢင်ႇႁဵတ်းတြႃးၼႃႇ။ ဢေႃႈ လီဢေႃႈ။ ဢေႃႈ ယိၼ်းလီၶႃႈ။ မႄႈလႃႈသဵဝ်ႈလူး ပဵၼ်ႁိုဝ် ပဵၼ်ႁိုဝ်ၽွင်ႈ။ ဢေႃႈၶႃႈ ၸဝ်ႈၶႃႈ တေၼင်ႈၼႆႉ ႁဵတ်းပွၵ်ႈၶႃႈ ၶႃႈၸဵပ်းၼႆႉ ၶႃႈၽုၼ်ႉၼႃႇ။ ၽုၼ်ႉလၢႆပွၵ်ႈဢႃႈ။ ၶႃႈ ၽုၼ်ႉသွင်ပွၵ်ႈ မၢင်ၶိင်ႇၵေႃႈ သၢမ်ပွၵ်ႈၶႃႈ။ ဢလူဝ်း ၼင်ႈလႆႈသေ ၽၢင်ၸဵပ်းၶႃႈ။ မၢတ်ႈၵေႃႈ မၢတ်ႈလႆႈၶႃႈ လႆႈၶႃႈ။ မႄႈႁဝ်းသမ်ႉ မၢတ်ႈၸိုဝ်ႈ ဝူၼ်ႉၸိုဝ်ႈလႃႇ ပေႃးမၼ်းၸဵပ်းမႃး။ ပေႃးမၼ်းၸဵပ်းမႃးၵေႃႈ ဝၢတ်ႈမႃး ၸိုဝ်ႈတူဝ်ၶႃႈၼႆႉ မၼ်းၸႂ်ႈၸဵပ်းၶႃႈၼႆၵေႃႈ မၼ်းယဵၼ်လႆႈၶႃႈ ၶႃႈၵေႃႈ ၶိုၼ်းၵၼ်ႇတေႃး ၶိုၼ်းပႅတ်ႈဢႃႈ။ ၵေႃႈၼႆ ယႃႇပေၽိုၼ်ႉၼႃႇ ၽိုၵ်းယႃႇပေၽိုၼ်ႉ။ ဢေႃႈၶႃႈ။ မႄႈမိူင်းၽူင်း ႁဝ်းပဵၼ်ႁိုဝ်။ ဢေႃႈၶႃႈ လီယူႇၶႃႈ။ မၼ်းၸဵပ်း ၸဵပ်းတႄႉၸဵပ်းဢေႃႈၶႃႈ။ ၸဵပ်းပေႃးဢၼ်ၵၢင်ဝၼ်းၼႆႉ ၸဵပ်းၼမ်ၶႃႈ။ ဢေႃႈ ၸဵပ်းၵေႃႈ ဢူတ်းလႆႈယူႇၶႃႈ ယိုၼ်ႈလႆႈယူႇ။ မႄႈႁဝ်းဝူၼ်ႉၸိူင်ႉလႂ် ပေႃးၸဵပ်းမႃး။ ၸဵပ်းမႃးၵေႃႈ ဝူၼ်ႉဝႃႈ မၼ်းၸႂ်ႈၶွင်ၵဝ် မၼ်းၸႂ်ႈတူဝ်ၵဝ် ပဵၼ်ဢၼတ်ႉတၵူၺ်းၼႆၶႃႈ။ ဢေႃႈ လီဢေႃႈ။ ဢေႃႈၶႃႈ ပေႃးဝႃႈ မႄႈႁဝ်းပဵၼ် ယၢပ်ႇၸွမ်းၼႆႉ ယၢပ်ႇၸွမ်းတင်းသွင်ဢၼ်ၼေႃႈ ပဵၼ် ဢေႃႈ ဢေႃႈ ယၢပ်ႇၸွမ်းၵၼ် တူၼ်ၼီပ်ႇဢႃႈ။ ဢဝ်ၼႅပ်ႇ ဢဝ်ၼီပ်ႇႁဵတ်းၼႆၶႃႈ။ ဢေႃႈ ဢဝ်ၸဵပ်း ၸဵပ်း ၸဵပ်းၼႆ ၸဵပ်းတႄႉတႄႉၶႃႈ။ တင်ႈတႄႇမႃးၵေႃႈ ဢၼ်တေၽိုၼ်ႉတႄႉ ဢမ်ႇၽိုၼ်ႉႁေ ၵမ်းၵဝ်ၶႃႈလႄႈ ၸဵပ်းတႄႉၸဵပ်းဢႃႈ။ ၸဵပ်း ၸဵပ်း ၸဵပ်းပေႃးသုတ်းဢႃႈ။ လႄႈ ယၢၵ်ႈ ယၢၵ်ႈတီႈတီႈဢေႃႈ ယၢၵ်ႈႁေ ပေႃးၸဵပ်းဢဝ်ၼႆ ပွႆႇပႅတ်ႈမၼ်း တႄႉမၼ်းၸႂ်ႈၼိူဝ်ႉၵဝ် ဢၼ်ၸဝ်ႈႁဝ်းပေႃးဢဝ် ၸူဝ်ႈႁဝ်းလူႇတၢၼ်း မၼ်းၸဝ်ႈၽြႃးယဝ်ႉၼႆၶႃႈ။ ပႆႇၵေႃႈ ၸိူင်ႉၼၼ်မႃးၼႆၵေႃႈ သမ်ႉဢၢပ်ႇၶႅၼ်းၵႂႃႇၸဝ်ႈ။ ဢေႃႈ ၶႅၼ်းၵႂႃႇလႄႈ ဢဝ်ၶိုၼ်းသၢၼ်မႃး မိူၼ်ပိူၼ်ႈမႃးတိုၼ်ႉမႃးၵူဝ် ၶဵင်ႈမႃး ပေႃးယဝ်ႉၵေႃႈ ၶိုၼ်းႁၢႆၵႂႃႇၼႆ ပွၵ်ႈၶိုၼ်းမႃးၼႆ ပေႃးယဝ်ႉ မိူၼ်ဢၼ် မိူၼ်မႅင်းမၼ်းတႆႇၵႂႃႇတႆႇမႃးၼႆၶႃႈ။ ပေႃးယဝ်ႉၵေႃႈ ၶိုၼ်းၶႅၼ်းၵႂႃႇၼႆၶႃႈ။ တႄႇမိူဝ်ႈလဵဝ်တႄႉ ဢမ်ႇပေႃးၸဵပ်းၼမ်ဢႃႈၶႃႈ။ ၵေႃႈၶႅၼ်းမႃးတႄႉတႄႉၶႃႈ။ ၼႆႉ မၼ်းၵေႃႈ ဢေႃႈ ဢေႃႈ လူဝ်ႇယိူၼ်ႉလႆႈၼႆႉၼႃႇ။ ဢေႃႈ ယႃႇပေၽိုၼ်ႉၵၼ်ၼႃႇ။ ဢေႃႈ ဢေႃႈ မၼ်းၸဵပ်းမႃးၵေႃႈ မၼ်းတႆႇ မၼ်း ဢၼ်မၼ်း ဢေႃႈ တဵၼ်ႈတဵၼ်ႈတႆႇတႆႇၼႃႇ ဢေႃႈ ပဵၼ်ထၢတ်ႈလူမ်းၵၼ်ၼႃႇ။ ဢေႃႈ ဢေႃႈ တဵၼ်ႈတဵၼ်ႈတႆႇတႆႇ တဵၼ်ႈတဵၼ်ႈတႆႇတႆႇ ပေႃးယဝ်ႉ မိူၼ်မၼ်းမူၼ်ႉဢွၵ်ႇမႃးၸွမ်းၼႃႈၶႅင်။ မၼ်းပဵၼ်ထၢတ်ႈလူမ်း ပေႃးၵႄႈဝူၼ်ႉၸိူင်ႉၼႆၵႄႈ။ ဢေႃႈ ဢေႃႈ ယႃႇပေၵႂႃႇဝူၼ်ႉတၢင်ႇၼၼ်ႉလူး။ ဢေႃႈ ဢေႃႈ ၵေႃႈဢမ်ႇဝူၼ်ႉၸွမ်းမၼ်း ပေႃးယဝ်ႉ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇယူႇၸိူင်ႉၼႆ ဢေႃႈ မၼ်းပဵၼ်ထၢတ်ႈလူမ်း ႁဵတ်းၵၢၼ်မၼ်းမူတ်းဢႃႈ။ ပေႃးယဝ်ႉၵေႃႈ ၶႃႈၵေႃႈဝူၼ်ႉၸိူင်ႉၼၼ်ၵေႃႈၶႃႈ။ ဢၼ်ၶိတ်း မၼ်းပဵၼ် ဝႃႈ ပိူၼ်ႈႁွင်ႉဝႃႈ ဢေႃႈ မၼ်းပဵၼ်ယုၵ်ႉၼၼ်ႉၼႃႇ။ ဢေႃႈ ယုၵ်ႉၼႆႉ မၼ်းသိုပ်ႇပဵၼ်သိုပ်ႇလုတိၵ်းတိၵ်းဢႃႈ။ ဢေႃႈ မၼ်းယူႇတီႈၵဝ်ႇ မၼ်းႁဵတ်းၵၢၼ်ၶွင်မၼ်းတင်းဝၼ်း ပေႃးမိူဝ်ႈလႂ်မၼ်းၵိုတ်းၵေႃႈတၢႆဢေႃႈ။ ဢေႃႈ ၼၼ်ႉၼႃႇ။ မၼ်းၵေႃႈပဵၼ်ထုင်းသၢမ်မၼ်းၼၼ်ႉၼႃႇ။ ဢေႃႈ ဢေႃႈ ႁဝ်းလူဝ်ႇၶၢမ်ႇမၼ်းလႆႈလႄႈ ယိူၼ်ႉမၼ်းလႆႈၵေႃႈ ဝူၼ်ႉ ၵေႃႈၸဵပ်း ၸဵပ်း ၸဵပ်း ပေႃးၶႂ်ႈသၼ်ႇၼင်ႇၵဝ်ၶႃႈဢေႃႈ လႆႈၵၼ်ႈၵမ်ႈၵႂႃႇၵၼ်ႈၼႆၵေႃႈ ပေႃးဝႃႈႁဝ်းထူၺ်ႈၸႂ်ၶၢတ်ႈ ထူၺ်ႈၸႂ်ၵၢပ်ႈမႃးယဝ်ႉၼႆ ၶိုၼ်းႁဝ်းၶိုၼ်းမႄးတင်ႈၸႂ်မႂ်ႇ ၶိုၼ်းမႄးထူၺ်ႈၸႂ်လွႆးလွႆး ထူၺ်ႈၶဝ်ႈထူၺ်ႈဢွၵ်ႇၼႆၵေႃႈ ၵမ်းၵေႃႈႁၢႆၵႂႃႇႁင်းၵူၺ်းၵေႃႈ ၶႃႈသႄႈ။ ယႃႇပေၵႆႉၵၼ်ႈၼႃႇ။ ဢေႃႈ ပေႃးမၼ်းၸဵပ်းၵေႃႈ မၼ်းၵၼ်ႈၼၼ်ႉၼႃႇ။ ဢေႃႈ ပေႃးမၼ်းၸဵပ်းၵေႃႈ ႁဝ်းယူႇၵၢင်ၵၢင်ၼႆ ယႃႇပေၵႂႃႇၸွမ်းမၼ်းပူၼ်ႉၼႃႇ။ ဢေႃႈ ဢေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ ဢၼတ်ႉတလီလီ။ မိူဝ်ႈလဵဝ်ယင်းဢမ်ႇပဵၼ်သင်ဢႃႈမိူဝ်ႈ။ ဢေႃႈ ဢမ်ႇပဵၼ်သင် ၶႃႈ။ မၼ်းပဵၼ်တြႃးၼႃႇ။ ဢေႃႈ ၵေႃႈၶႅၼ်းမႃးၶႃႈသႄႈ။ ဢၼ်ၸဵပ်းမၼ်းၵေႃႈႁၢႆမႃး ဢမ်ႇပေႃးၸဵပ်းႁိုင်ဢႃႈ။ ၸဵပ်းၵေႃႈ မၼ်းၵေႃႈၸဵဝ်းၶႅၼ်းဢႃႈ။ လီယဝ်ႉ ဢေႃႈ ၸိူင်ႉၼၼ်။ ဢေႃႈ ဢေႃႈ မႄႈမူးလူး ပဵၼ်ႁိုဝ်ၽွင်ႈ၊ မႄႈမူးလူး ပဵၼ်ႁိုဝ်။ ဢၼ်တေႃႇၸဝ်ႈသြႃႇၶႃႈ ဢၼ်တေႃႇၸဝ်ႈသြႃႇၶႃႈ ၸဵပ်းႁူဝ်ၶဝ်ႇ ပေႃးဝႃႈမၼ်းၸဵပ်းမႃးၼႆၵေႃႈ ဢေႃႈ တူဝ်ၵေႃႈဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတၵူၺ်းၼႆၶႃႈ။ ဢေႃႈ မၼ်းပဵၼ်ဢၼတ်ႉတၼႆၶႃႈ မၼ်းမႃးတွင်းတွင်းပၼ်ၸိူင်ႉၼႆၵေႃႈ ဢမ်ႇၽိုၼ်ႉမၼ်းၶႃႈ။ ႁဵတ်းၼၼ်ၵေႃႈ တူၺ်းမၢတ်ႈပၼ်မၼ်းႁေၵေႃႈ ယူႇၵမ်းၵေႃႈ မၼ်းၵေႃႈဢူၼ်ႈၵႂႃႇၵေႃႈ ဢူၼ်ႈၵႂႃႇ ဢူၼ်ႈၵႂႃႇဢေႃႈ။ ႁၼ်တေႃႇပေႃးတွႆႇၵဝ်ၶႃႈဢေႃႈ ႁၼ်တေႃႇပေႃးၸဝ်ႈသြႃႇႁဝ်းပေႃးၼၼ်ႉၶႃႈဢေႃႈ။ ၵေႃႈဢူၼ်ႈၽိုၼ်ႉတႄႉ ဢမ်ႇၽိုၼ်ႉႁေၵမ်းၶႃႈ။ ပေႃးဝႃႈမၼ်းၼင်ႈၵေႃႈ မၼ်းၸဵပ်း မၼ်းၸဵပ်းၵမ်းလဵဝ်ဢႃႈ။ ပေႃးဝႃႈမၼ်းၸဵပ်းၼႆၵေႃႈ ဢမ်ႇၸႂ်ႈတူဝ် ပဵၼ်ဢၼတ်ႉတ။ ၶႃၵေႃႈဢမ်ႇၸႂ်ႈၶႃ ၵေႃႈပဵၼ်ဢၼတ်ႉတၼႆ။ မိူၼ်ၸိူင်ႉၸဝ်ႈသြႃႇဝႃႈၵေႃႈ ဝႃႈၸိူင်ႉၼႆၵေႃႈ မၼ်းၵေႃႈဢူၼ်ႈၵႂႃႇ ဢူၼ်ႈၵႂႃႇၸိူင်ႉၼႆၶႃႈဢေႃႈ။ ၶႅမ်ႉ။ ဢေႃႈ လီဢႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ယိၼ်းလီၶႃႈ။ ဢေႃႈၶႃႈ ဝႆႈသြႃႇ ၸဝ်ႈသြႃႇဢေႃႈၶႃႈ။ ဢေႃႈၶႃႈ မႃးၼင်ႈသမႃႇထိလႆႈ 4 ဝၼ်းမိူဝ်ႈၼႆႉ။ မိူဝ်ႈ 2 ဝၼ်းတႄႉၵေႃႈ ၸဵပ်းယူႇၶႃႈ။ ယဵၼ်လႆႈယူႇ 2 ဝၼ်း ၽုၼ်ႉၼိုင်ႈဝၼ်းၼိုင်ႈပွၵ်ႈ။ တႄႇမိူဝ်ႈဝႃး တေၽုၼ်ႉသွင်ပွၵ်ႈ မိူဝ်ႈၼႆႉ မိူဝ်ႈ 8 မူင်းလႄႈ 10 မူင်းၼၼ်ႉတႄႉ ဢလူဝ်း မၼ်းၼင်ႈလႆႈသေဢိတ်း ၸႂ်ၵေႃႈၸၢၼ်ႈ ၶိုၼ်ႈၵေႃႈၶိုၼ်ႈ ၸဵပ်းၵေႃႈၸဵပ်း ၼင်ႈလႆႈ။ တႄႇဝႃႈ မိူဝ်ႈ 1 မူင်းမႃး တေႃႇထိုင် 3 မူင်းၼႆႉတႄႉ ၶႃႈၵေႃႈ မၢတ်ႈဢဝ်ၼေႃႈ။ မၼ်းၸဵပ်းၶိုၼ်ႈမႃးၼႆၵေႃႈ ၶႃႈၵေႃႈဝႃႈ ဢေႃႈ ၶႃၵေႃႈၸဵပ်း ဢမ်ႇၸႂ်ႈၶႃၵဝ်၊ တိၼ်ၵေႃႈ ဢမ်ႇၸႂ်ႈတိၼ်ၵဝ်၊ ၵုမ်ႇၸႂ် ဢမ်ႇၸႂ်ႈၵုမ်ႇၵဝ်၊ မၼ်းပဵၼ်သၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတၵူၺ်းၼေႃႈ။ ဢၼိၵ်ႉၸၼႆႉ မၼ်းဢမ်ႇမၼ်ႈဢမ်ႇမႄး၊ တုၵ်ႉၶၼႆႉ မၼ်းယၢပ်ႇၽိုတ်ႇၸၢၼ်ႇၶၢၼ်ၸႂ်ၸၢင်ႈလႄႈ ဢၼတ်ႉတၼႆႉ ဢမ်ႇမီးၵဝ်မီးမႂ်းတႄႉၼေႃႈ ၼႆ မၢတ်ႈဢဝ်ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶႃႈ တေၶတ်းၸႂ်တူၺ်းၶႃႈ တင်း ယဝ်ႉၵေႃႈ ႁဵတ်းဢၼ်တီႈႁဝ်းသွၼ်ၼႆႉၼႃႇ။ ဢေႃႈ ဢေႃႈ။ ဢၼ်သူင်ႇ လီဢေႃႈ ၸႂ်ႈၵၼ်ၼႃႇလူး။ ၸူဝ်ႈမူင်းဢႃႈ ၶႃႈဢႃႈ။ ဢၼ်ၶဝ်ဢမ်ႇႁူႉသေ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃး ၸိူဝ်းၼၼ်ႉ ၶႅၼ်းတေႃႈ ဢရိယႃႇၸဝ်ႈ ဢူၼ်ႈဢွႆႇဝႃႈ ၵၢၼ်ပၼ်ၶဝ် ယႃႇႁႂ်ႈပဵၼ်ဢၼ်ႇတရၢႆးလူင် ဢၼ်ႁဵတ်းမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ် မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉ ယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃး ၶႃႈႁဝ်းၵေႃႈ ဝူၼ်ႉၽီဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ် မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉ ယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ် ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈဝႆႉ ၸႂ်ႁတ်းႁတ်းႁၢၼ်ႁၢၼ်သေ ႁႃဝႃႇတြႃးပၺ်ႇၺႃႇ လႆႈပဵၼ်ဢၼ်ႇတရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ၼႆႉ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ် ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။